ဢေႃႈ မႂ်ႇသုင်ၶႃႈ။ မိူဝ်ႈၼႆႉ မႃးႁူပ်ႉၵၼ်ထႅင်ႈတွၼ်ႈၼိုင်ႈ ထႅင်ႈၵမ်းၼိုင်ႈ။ တေႃႈၼႆႉ ၵႂႃႇၶိုင်ႈၸူဝ်ႈမူင်းၼႆႉ ႁဝ်းတေမႃးဢုပ်ႇၵၼ် လွင်ႈၵဝ်ႇၽွင်ႈၵႂႃႇၼႃႇ ၵမ်းၼႆႉၼႃႇ၊ လွင်ႈဢုပ်ႉပိူင်ႇၵဝ်ႇ လွင်ႈၵဝ်ႇၸိူဝ်းၼႆႉ မိူဝ်ႈပူၼ်ႉမႃး လွင်ႈပၢၼ်သိုၵ်း ပၢၼ်သိူဝ် ပၢၼ်မိူဝ်ႈပၢၼ်ၵုမ်ႇၼဵတ်ႈႁိူင်း ပၢၼ်တီႇမူဝ်ႇၶရေႇသီႇၶဝ် တိုၵ်းႁိမ်ဢႃႇၼႃႇၵၼ် ဢၼ်ႁွင်ႉဝႃႈ သင်ၶရၢမ်းယဵၼ်ၼႆ ဝႃႈၼၼ်ၼႃႇ၊ သင်ၶရၢမ်း ဢဝ်ပၢင်တိုၵ်းၵတ်း ဝႃႈၼၼ် မိူဝ်ႈပၢၼ်ၵူႈပွၵ်ႈ ပူၼ်ႉမႃး 30-40 ပီ ၸိူင်ႉၼၼ်ၼႆ ႁဝ်းတေမႃးသိုပ်ႇပိုၼ်ႉမၼ်းၼႃႇ ၼႂ်းပၢၼ်ပီႈၼွင်ႉႁဝ်းၶဝ်ဢိတ်းၵွၼ်ႇ။ ယဝ်ႉၵေႃႈ ႁဝ်းတွင်ႈၶႂ်ႈၶိုၼ်း ဢုပ်ႇၵၼ်ပဵၼ်တွၼ်ႈ ပဵၼ်တွၼ်ႈ သိုပ်ႇၵႂႃႇလွႆးလွႆး ၵဵဝ်ႇၵပ်းလွင်ႈၵၢၼ်ဢုပ်ႉပိူင်ႇ ၵဵဝ်ႇၵပ်းလွင်ႈၵၢၼ်မိူင်း။ ဢၼ်ၼႆႉတႄႉ ႁဝ်းတေမႃးၶႆႈပိုၼ်းမၼ်းဢိတ်းၵွၼ်ႇ လွင်ႈပၢင်တိုၵ်း မိူဝ်ႈၽွင်းၵုမ်ႇၼဵတ်ႈႁိူင်းၸိူဝ်းၼၼ်ႉ။ ယဝ်ႉလႄႈၼႆ ႁဵတ်းသင်လႄႈ မႃးဝႃႈၸိူင်ႉၼႆၼႆ မိူင်းႁဝ်းၼႆႉ မၼ်းၵေႃႈတိုၵ်ႉၸပ်းမိူင်းၶႄႇဝႆႉလႄႈၼႃႇ၊ မႁႃႇဢႃႇၼႃႇၼႆႉ မိူင်းၶႄႇၼႆႉ မိူင်းၶႄႇၼႆႉ မၼ်းပဵၼ်ဝႆႉ မိူင်းၵွမ်ႇမိဝ်ႇၼိတ်ႉ။ ထႅင်ႈၽၢႆႇႁႂ်ႈပဵၼ် မိူင်းတီႇမူဝ်ႇၶရေႇသီႇ မိူင်းလိူၵ်ႈတင်ႈၼႆၼၼ်ႉၼႃႇ၊ မိူင်းလိူၵ်ႈတင်ႈၼႆၼၼ်ႉၼႃႇ။ ဢၼ်ၼႆႉမၼ်း ႁဝ်းၵေႃႈတေလႆႈယူႇၸိူင်ႉႁိုဝ် ႁဝ်းတေလႆႈယူႇၸိူင်ႉႁိုဝ် တႃႇႁဝ်းၼၼ်ႉ ႁႂ်ႈမၼ်းထုၵ်ႇမႅၼ်ႈ တႃႇႁဝ်းၼၼ်ႉ ႁဝ်းတေလႆႈယူႇၸိူင်ႉႁိုဝ် ႁဝ်းတေလႆႈၵပ်းသိုပ်ႇ ၸုမ်းၵူၼ်း ၵူႈမိူင်းမိူင်း ၼႂ်းလုမ်ႈၾႃႉၼႆႉ ႁဝ်းတေလႆႈဝၢင်းတူဝ်ၸိူင်ႉႁိုဝ် ႁဝ်းတေႁဵတ်းၸိူင်ႉႁိုဝ်ၼႆ ႁဝ်းတေမႃးတႄႉပိုၼ်းဢၼ်ၼႆႉဢိတ်းၵွၼ်ႇ။ မၼ်းၸႂ်ႈဝႃႈ ပေႃးႁဝ်းပဵၼ်ၽၢႆႇၵုမ်ႇၼႆႉၵေႃႈ ႁဝ်းၵေႃႈပဵၼ်ၽၢႆႇ ဢၢႆႈတီႇမူဝ်ႇၶရေႇသီႇဢမ်ႇလႆႈ၊ ပေႃးပဵၼ်ၽၢႆႇတီႇမူဝ်ႇၶရေႇသီႇၵေႃႈ ပဵၼ်ၽၢႆႇၵုမ်ႇၼႆႉဢမ်ႇလႆႈ၊ ႁဝ်းလူဝ်ႇပဵၼ်ၽၢႆႇၼၼ်ႉၽၢႆႇၼႆႉၼႆၵေႃႈ ၼႆႉမၼ်း ႁဝ်းၵႆႉဝႃႈၸိူင်ႉၼၼ်ၼႃႇ ၵူႈပွၵ်ႈၼႃႇ၊ ၵူႈပွၵ်ႈႁဝ်းၵႆႉဝႃႈၸိူင်ႉၼၼ်ၼႃႇ၊ ၵႆႉယိၼ်းၸိူင်ႉၼၼ်ၼႆၵႂႃႇ။ တီႈတႄႉမၼ်းဢမ်ႇၸႂ်ႈၸိူင်ႉၼၼ်ၵေႃႈ မၼ်းပဵၼ်မိူင်းၽႂ်မိူင်းမၼ်းၼႆႉ မၼ်းမီးသုၼ်ႇလႆႈၽႂ်သုၼ်ႇလႆႈမၼ်း၊ မၼ်းပဵၼ်မႁႃႇမိတ်ႈၵၼ်လႆႈမူတ်းဢႃႈ။ မိူၼ်ၼင်ႇမိူင်းထႆးၼႆႉ ပိူၼ်ႈပဵၼ်မႁႃႇမိတ်ႈၵၼ်မႃးၼႆႉ တႄႇမိူဝ်ႈပၢၼ် 50 ပီဢႃႈ၊ မၼ်းမီး ပိူၼ်ႈပဵၼ်မႁႃႇမိတ်ႈၵၼ် မိူဝ်ႈပၢၼ်ၵုမ်ႇမိဝ်ႇၼိတ်ႉ မိူဝ်ႈပၢၼ်မွမ်ႇ ၶိုၵ်ႉၵရိတ်ႉ ပရမူတ်ႉ ဝႃႈၼၼ် မိူင်းထႆးၼႃႇ ပဵၼ်ၼႃႇယူၵ်ႉၼႃႇ။ မိူဝ်ႈၼၼ်ႉ ၵုမ်ႇမိဝ်ႇၼိတ်ႉ ႁိူင်းၼႃႇ မိူဝ်ႈပၢၼ် ပၢၼ်တိူဝ်ႉသိူဝ်ၽိင်ဢႃႈ၊ ပၢၼ်ၸူဝ်ႈဢဵၼ်ႇလၢႆၼႆႉၼႃႇ၊ ၸူဝ်ႈဢဵၼ်ႇလၢႆၼႆႉ တင်းတိူဝ်ႉသိူဝ်ၽိင်ၵၼ်ယဝ်ႉ။ ၼၼ်ႉ မိူဝ်ႈၼၼ်ႉ ၶႂ်ႈဝႃႈ ၸိူဝ်းၼၼ်ႉ ပိူၼ်ႈၵပ်းသိုပ်ႇၵၼ်မႃး ပဵၼ်မႁႃႇမိတ်ႈၵၼ်မႃး တႄႇမိူဝ်ႈၼၼ်ႉ။ တင်းဢမေႇရိၵၢၼ်ႇ ပိူၼ်ႈၵေႃႈ ပဵၼ်မႁႃႇမိတ်ႈၵၼ်။ ႁဵတ်းၼၼ်ၼႃႇ ပိူၼ်ႈမေႃယူႇလၢႆးပိူၼ်ႈ။ ၵွပ်ႈပိူဝ်ႈ မိူင်းထႆးၼႆႉ မၼ်းလႆႈတူၵ်းပဵၼ်မိူင်းၶိုၼ်ႈၶွင်ၽႂ်ၼႆ ၶဝ်ၵေႃႈတိုၵ်ႉမႃးဢၢမ်းတူဝ်ၶဝ်ၼၼ်ႉဝႃႈ ႁဝ်းၼၼ်ႉ တူၵ်းပဵၼ်မိူင်းၶိုၼ်ႈၶွင်ၽႂ်ၼႆ ၶဝ်ၵေႃႈတိုၵ်ႉမႃး ဢီႈသင်လႃႇ တိုၵ်ႉမႃးၸူမ်းၸွမ်းမူႇဝႃႈ မိူဝ်ႈပၢၼ် ပူႇမွၼ်ႇၼၢႆးယႃႈႁဝ်းႁဵတ်းမႃးၼႆႉ တေႃႇထိုင်မိူဝ်ႈလဵဝ်ၼႆႉ ႁဝ်းဢမ်ႇပဵၼ်တူၵ်းမိူင်း ႁဝ်းဢမ်ႇလႆႈတူၵ်းပဵၼ်မိူင်းၶိုၼ်ႈၶွင်ၽႂ် ဢမ်ႇလႆႈတူၵ်းပဵၼ်မိူင်းၶိုၼ်ႈၶွင်ၾရင်ႇသဵတ်ႈ ဢင်းၵိတ်ႉ ဢၼ်ၼၼ်ႉၼႆႉ ၶဝ်ၵေႃႈဝႃႈ ၵူၺ်းၵႃႈ ဢမ်ႇတူၵ်းပဵၼ်မိူင်းၶိုၼ်ႈၼႆႉ မၼ်းသုမ်းမႃး မၼ်းလႆႈဢဝ်ဝႆႉၵမ်းၵွၼ်ႇၼႃႇၼႃႇ။ ၵေႃႈဝႃႈ ၵမ်းၼႆႉ တူၵ်းပဵၼ်မိူင်းၶိုၼ်ႈၶွင်ၽႂ် ၶဝ်ပဵၼ်မိူင်းၶဝ်မႃးတႃႇသေႇ ၶဝ်ဝႃႈၼႆၼၼ်ႉၼႃႇၼႆ။ ၼၼ်ႉၼႃႇ ဢၼ်ၼႆႉ ႁဝ်းၵေႃႈလူဝ်ႇမေႃဝၢင်းတူဝ် မေႃၵပ်းသိုပ်ႇ ၵူႈတီႈၵူႈတီႈ ၼၼ်ႉၼႃႇ။ ၽႂ်ပဵၼ်မိူင်းႁၢင်ႈၵေႃႈယဝ်ႉ ဢီႈသင်ၵေႃႈယဝ်ႉၼႆ မိူဝ်ႈၶိင်ႇယၢမ်းၼၼ်ႉတႄႉ မၼ်းႁိမ်ဢႃႇၼႃႇၵၼ်ၼၼ်ႉ ႁိမ်ၵူၼ်းၵၼ်ၼၼ်ႉၼႃႇ ၽၢႆႇတီႇမူဝ်ႇၶရေႇသီႇ လႄႈ ၽၢႆႇၵွမ်ႇမိဝ်ႇၼိတ်ႉၼႆႉ ၶႂ်ႈၶဝ်ၶႂ်ႈပိုၼ်းဢိတ်းၵႂႃႇ။ ၵေႃႈပိူဝ်ႈႁႂ်ႈပီႈၼွင်ႉၶဝ် ၶဝ်ႈၸႂ်ဝႃႈ ႁဝ်းၼႆႉပဵၼ်ၸိူင်ႉ ပဵၼ်ယူႇၸပ်းၵွမ်ႇမိဝ်ႇၼိတ်ႉၼႆႉ ပဵၼ်ၸိူင်ႉၼႆ။ မိူဝ်ႈၵူႈပွၵ်ႈၼႆႉ ၵွမ်ႇမိဝ်ႇၼိတ်ႉၼႆႉ ပေႃးဝႃႈၽႂ်ပဵၼ်ၸႂ်မၼ်း မိူင်းလႂ်ပဵၼ်ၸႂ်မၼ်းၼႆ မၼ်းၵေႃႈၸွႆႈလိူဝ် တီႈဝႃႈ မၢၵ်ႇၵွင်ႈ ၵွင်ႈၵၢင်ႇ သိူဝ်ႈၶူဝ်း ၸွႆႈ မိူဝ်ႈပၢၼ်မေႃႇသီႇတုင်းၶဝ်ၼၼ်ႉ မိူဝ်ႈပၢၼ်မေႃႇသီႇတုင်းၶဝ်ၼၼ်ႉ မိူဝ်ႈပိူၼ်ႈႁိမ်ၵူၼ်းၵၼ်ၸိူဝ်းၼၼ်ႉ ၸင်ႇလႆႈပဵၼ်မႃးသွင်ၽၢႆႇ သွင်ၽၢႆႇၼၼ်ႉၼႃႇ ၽၢႆႇတီႇမူဝ်ႇၶရေႇသီႇ ၵေႃႈပဵၼ်ၽၢႆႇဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ် ၽၢႆႇၵွမ်ႇမိဝ်ႇၼိတ်ႉၼႆႉၵေႃႈ ပဵၼ်ၽၢႆႇရတ်ႉသျႃးၶဝ် ၽၢႆႇၶႄႇၶဝ် ၽၢႆႇဝႅတ်ႉၼၢမ်းၶဝ် ဝႃႈၸိူင်ႉၼႆ မၢင်ၵၼ် ၼႆႉ မိူင်းဢေးသျႃးၼႆႉၵေႃႈ ပဵၼ်ၵႂႃႇလၢႆမိူင်း၊ မိူင်းၵူဝ်းရီးယႃး ႁွင်ႇၵူဝ်းရီးယႃး ၸၢၼ်း မႃးပဵၼ်မႃးတေႃႇမိူဝ်ႈလဵဝ်ၼႆႉ ၵေႃႈပိူဝ်ႈပဵၼ်ရပူပ်ႇ ပဵၼ်သၼိတ်ႉၶွင်ဢၼ်ၼႆႉလႄႈ တီႇမူဝ်ႇၶရေႇသီႇ လႄႈတင်းၵွမ်ႇမိဝ်ႇၼိတ်ႉၼႆႉၼႃႇ။ ၵျႃႇမၼီႇၵေႃႈပဵၼ်ၼၼ်ၼႃႇ၊ ၵျႃႇမၼီႇ မိူဝ်ႈပွၵ်ႈ မီးတၢင်းတူၵ်းတၢင်းဢွၵ်ႇလႄႈ၊ ၵျႃႇမၼီႇတၢင်းတူၵ်း ၵျႃႇမၼီႇတၢင်းဢွၵ်ႇ ဢၼ်ၼႆႉ မိူဝ်ႈလဵဝ် ၶဝ်ၶိုၼ်းပဵၼ်ဢၼ်လဵဝ်ၵၼ် ပေႃးၼႃႇ ၵျႃႇမၼီႇတႄႉ ပိူၼ်ႈပဵၼ်ၼၼ်ၼႃႇ။ ဢၼ်ၼႆႉ ၵွပ်ႈပိူဝ်ႈၼၼ် သင်ၶရၢမ်းယဵၼ် မၢင်ၵူႈပွၵ်ႈ ဢၼ်ဝႃႈၼၼ်ႉ သင်ၶရၢမ်းယဵၼ် ပၢင်တိုၵ်းၵတ်း ဝႃႈၼၼ်ၵေႃႈ ဢမေႇရိၵၢၼ်ႇ တင်းၶႄႇလႄႈ ၶဝ်ဢမ်ႇတိုၵ်းၵၼ်ဢေႃႈ၊ ၶဝ်ဢဝ်ၵူၼ်းတၢင်းတႂ်ႈၼၼ်ႉ တိုၵ်းၵၼ်၊ ၵူၼ်းတၢင်းတႂ်ႈၼၼ်ႉ တိုၵ်းၵၼ်။ မိူၼ်ၸိူင်ႉထႆးၼႆႉၵေႃႈ လႆႈၵႂႃႇတိုၵ်းလူင်း ဝႅတ်ႉၼၢမ်း လူင်းတိုၵ်းလူင်း ၵူႈပွၵ်ႈၼႆႉ ၶွင်ပဵၼ်ၽၢႆႇဢမေႇရိၵၢၼ်ႇၼႆႉ မၼ်းၵေႃႈလႆႈဢဝ်ၵူၼ်းမၼ်းၵႂႃႇတိုၵ်းၸွႆႈ တိုၵ်းၸွႆႈတီႈဝႅတ်ႉၼၢမ်းၼႆႉ ဝႅတ်ႉၼၢမ်းၼႆႉ။ ပၢင်တိုၵ်းမိူင်းၵူဝ်းရီးယႃးၼႆႉၵေႃႈ သိုၵ်းထႆးၼႆႉၵေႃႈ လႆႈၵႂႃႇၸွႆႈတိုၵ်းၼႃႇ၊ လႆႈၸွႆႈတိုၵ်းၵူဝ်းရီးယႃးၸၢၼ်းၼၼ်ႉၼႃႇ၊ ယူႇၽၢႆႇၵူဝ်းရီးယႃးၸၢၼ်းၼၼ်ႉၼႃႇ။ ၵူဝ်းရီးယႃးႁွင်ႇၼႆႉၵေႃႈ ပဵၼ်ၽၢႆႇၶႄႇၼၼ်ႉၼႃႇ မႃးၸွႆႈ မၢင်ၵၼ်ၼေႃႈ။ ၶႄႇၶဝ်တၢႆပဵၼ်သႅၼ်သႅၼ်ၼၼ်ႉၼႃႇ။ ၽၢႆႇဢင်းၵိတ်ႉၶဝ် ၽၢႆႇဢမေႇရိၵၢၼ်ႇၶဝ်တၢႆဢႃႈ၊ ႁဵတ်းၵႂႃႇႁဵတ်းမႃးၵေႃႈ မၢင်ၵၼ်တၢႆၵၼ် ႁူဝ်သႅၼ်မၼ်းၼႃႇ။ ႁဵတ်းၵေႃႈ ႁိုဝ်သိုဝ်ႈပႃႇသိုဝ်ႈမၼ်းၼႃႇ သုမ်းတင်းသွင်ၽၢႆႇဢႃႈ။ တေႃႈလဵဝ် မႃးမႅင်ႇၵဵတ်ႇၵၼ်ၼၼ်ႉၼႃႇ၊ မႃးမႅင်ႇၵၼ်ဝႃႈ တတ်းလႅၼ်လိၼ်မိူၼ်ၵၼ်ၼၼ်ႉၼႃႇ။ ပဵၼ်ၵူဝ်းရီးယႃးဢၼ်လဵဝ်ၵူၺ်းၼႃႇ မိူဝ်ႈၸဝ်ႉၼၼ်ႉ။ ၽၢႆႇၵူဝ်းရီးယႃးႁဝ်းၼႆႉ ပဵၼ်ၶိမ်းဢိဝ်းသုင်း ဝႃႈၼၼ်ၼႃႇ။ ၶိမ်းဢိဝ်းသုင်းၼႆႉ ၵွၼ်ႇတင်ႈ မိူင်းၵူဝ်းရီးယႃးႁွင်ႇၼႆႉ ပဵၼ်မႃးတေႃႇမိူဝ်ႈလဵဝ်ၼႆႉ ၶိမ်းဢိဝ်းသုင်းၼႆႉ ပဵၼ်ၵူၼ်းလူင်ၶဝ် ၵူၼ်းဢွၼ်ႁဵတ်းၶဝ်။ သိုပ်ႇမႃးပဵၼ်ၶိမ်းၸွင်ႇဢိဝ်းၼႆႉ ပဵၼ်လုၵ်ႈၶွင်မၼ်းၼၼ်ႉၼႃႇ။ သိုပ်ႇမႃးလုၵ်ႈၶွင်ၶိမ်းဢိဝ်းသုင်းၼႆႉ ၶိမ်းၸွင်ႇဢိဝ်းၼႆႉ မႃးပဵၼ်ထမ်ႇမတႃႇထႅင်ႈၼႆႉ။ မိူဝ်ႈလဵဝ်မႃးယၢင်ႇဝႃႈ ၶိမ်းၸွင်ႇဢုၼ်းၼႆႉ ပဵၼ်ၶိမ်းလဵဝ် တႃႇၵုၼ်းၶိူဝ်းၶိမ်းၼႆႉၼၼ်ႉၼႃႇ။ ၶိမ်းၸွင်ႇဢုၼ်းၼႆႉ မိူဝ်ႈလဵဝ်ၼႆႉ သၢမ်ပၢၼ်ၼၼ်ႉၼႃႇ ပူႇမၼ်းၼႆႉ ပေႃႈမၼ်းၼႆႉ လုၵ်ႈမၼ်းၼႆႉ ၶိုၼ်ႈမႃးႁဵတ်းၼႆႉ တိုၵ်ႉပဵၼ်ၵုမ်ႇၼႆႉၼၼ်ႉၼႃႇ။ ၵုမ်ႇၼႆႉ ၵႅၼ်ႇၵႅၵ်ႉၼႆႉ မိူဝ်ႈလဵဝ် ၶႃႈမႃးၵုမ်ႇၼႆႉ ၶႃႈမႃးတီႇမူဝ်ႇၶရေႇသီႇၼႆႉ မၼ်းမီး ပိူၼ်ႈႁွင်ႉၽၢႆႇသၢႆႉၽၢႆႇၶႂႃၼႆႉ မၼ်းၸႃႉ မၼ်းၸႃႉဝႃႈ မိူၼ်ၼင်ႇၵဝ်းလီၼိူဝ်ၼႆႉ မၼ်းပဵၼ်ၽၢႆႇသၢႆႉ ၽၢႆႇသၢႆႉၵႅၼ်ႇၵႅၵ်ႉဢၼ်ၼၼ်ႉ ၽၢႆႇသၢႆႉသုတ်းသုတ်း ဝႃႈၼႆၼႃႇ။ ပေႃးမိူၼ်ၼင်ႇၶႄႇၵုမ်ႇၼႆႉၵေႃႈ ၵူၺ်းၼႃႇ မၼ်းယွမ်းလူင်းမႃးဢိတ်းၼေႃႈ၊ ဝႅတ်ႉၼၢမ်းၶဝ်ၼႆႉ ယွမ်းမႃးဢိတ်းၼေႃႈ။ ပဵၼ်ၽၢႆႇသၢႆႉၵေႃႈ ၵူၺ်းၵႃႈ မၼ်းသၢႆႉသုတ်းသုတ်း မၼ်းသၢႆႉမႃးဢိတ်းဢွၼ်ႇၼေႃႈၼႆႉ မၼ်းမႃးဢိတ်းၼၼ်ႉၼႆႉ မႃးဢိတ်းၼႆႉၵေႃႈ ပေႃးဝႃႈမၼ်းလူဝ်ႇႁႂ်ႈပေႃး ၵႃႉၶၢႆတေႃႇမိူင်းလႅဝ်ၼႆႉၼႃႇ ၼၢႆးထုၼ်းမီး ၸုမ်းပေႃႈလဵင်ႉ ၵႃႉၵႃႉၶၢႆၶၢႆ တေႃႇၵၼ် တင်းၼွၵ်ႈမိူင်း ၼႂ်းမိူင်း ၵူႈတီႈၼႆႉၼၼ်ႉၼႃႇ။ ၼၼ်ႉၼႃႇ ဝႅတ်ႉၼၢမ်းၶဝ်ၵေႃႈ ပဵၼ်ၼၼ်ၼႃႇ။ မၼ်းတေၽၢႆႇသၢႆႉသုတ်းသုတ်းဢႃႈ မၼ်းၵေႃႈယွမ်းၶျေႃးမႃးဢိတ်းၼႆႉ။ မၼ်းမီးၽၢႆႇသၢႆႉ ပေႃးၽၢႆႇၶႂႃ ပဵၼ်ၽၢႆႇတီႇမူဝ်ႇၶရေႇသီႇ ၽၢႆႇၶႂႃၼႆႉ မႃးပေႃးၶႂႃၸတ်းၼႆႉၼႃႇ ပေႃးၶႂႃၸတ်းၼႆႉၼၼ်ႉ ၵေႃႈပဵၼ်ထႅင်ႈ ဢၼ်ၼၼ်ႉ တႄႉပဵၼ်ဢၼုရၵ်ႉၼိယုမ်းယၢင်ႇ ၼႃႇ တၢင်းပဵၼ်ၵႂႃႇၽၢႆႇၼၼ်ႉၼႃႇ ၼၼ်ႉ တွင်ႈလိူၵ်ႈတင်ႈ တွင်ႈယၢင်ႇ တီႈလႂ်ပဵၼ်ဢၼ်ၼၼ်ႉၼႃႇ မီးၽၢႆႇသၢႆႉၽၢႆႇၶႂႃၼႆႉ မၼ်းမီးဢၼ်ယိုတ်ႈယုၼ်ႇမၼ်းဢေႃႈ မၼ်းၸႂ်ႈဝႃႈၵႅၼ်ႇၵႅၵ်ႉ ၼၼ်ႉၼႃႇ ၶႄႇၼႆႉၵေႃႈ ပိူၼ်ႈၵေႃႈယိုတ်ႈယုၼ်ႇၼႃႇ မိူဝ်ႈလဵဝ် ပိူၼ်ႈၵေႃႈဢွၵ်ႇ ၵႃႉၵႃႉၶၢႆၶၢႆလႆႈ ဢုပ်ႇလႆႈ ၵူၺ်းၼႃႇ ပဵၼ်ပိူင်ၵုမ်ႇၼႆႉၵေႃႈ ပဵၼ်ပႃႇတီႇလဵဝ်ၼၼ်ႉၼႃႇ တႃႇတေဢုပ်ႉပိူင်ႇဝၢၼ်ႈမိူင်းၵေႃႈ ပဵၼ်ပႃႇတီႇလဵဝ် ပဵၼ်ပႃႇတီႇလဵဝ် မၼ်းသမ်ႉလိူၵ်ႈတင်ႈၼႃႇ လိူၵ်ႈတင်ႈမိူၼ်ၵၼ် ၵုမ်ႇၼႆႉၵေႃႈ လိူၵ်ႈတင်ႈမိူၼ်ၵၼ် မိူၼ်ၼင်ႇၶႄႇၵေႃႈ လိူၵ်ႈတင်ႈမိူၼ်ၵၼ် ၶဝ်လိူၵ်ႈတင်ႈၶိုၼ်ႈမႃး လုၵ်ႉတီႈၼမ်ၼမ် မိူၼ်ၼင်ႇဝႃႈ ၼႂ်းၸႄႈဝဵင်းသူၼႆႉ လိူၵ်ႈတင်ႈတႃႇတေပဵၼ်ၵူၼ်းလူင်မႃးၼႆႉ ႁဝ်းလိူၵ်ႈဝႆႉပၼ်ၼေႃႈ တႃႇ 10 ၵေႃႉ သူၼႂ်း 10 ၵေႃႉၼႆႉ သူလိူၵ်ႈမႃးပၼ်ႁဝ်းသွင်ၵေႃႉလူးၼႆ ပဵၼ်မႃးၸိူင်ႉၼၼ်ၼႃႇ။ ၵူၺ်းၵႃႈ ၵွၼ်ႇၵူၼ်းမိူင်းတေလိူၵ်ႈၼႆႉ ၶဝ်လိူၵ်ႈဝႆႉဢွၼ်တၢင်း ႁဵတ်းၼႆ လိူၵ်ႈတင်ႈၵူၺ်း မၼ်းၸႂ်ႈလုၵ်ႉတီႈၵူၼ်းမိူင်း မႃးသိုဝ်ႈသိုဝ်ႈၵမ်းလဵဝ် မိူၼ်တီႇမူဝ်ႇၶရေႇသီႇလႄႈ မၼ်းမိူၵ်ႈမႃးၸိူင်ႉၼၼ် မၼ်းၵေႃႈလိူၵ်ႈ ၶဝ်လိူၵ်ႈဢွၼ်တၢင်း ႁႂ်ႈၸွင်ႇႁႂ်ႈၵူၼ်းမိူင်းႁႂ်ႈလိူၵ်ႈၶိုၼ်ႈမႃးထႅင်ႈၸိူင်ႉၼၼ်။ ဢၼ်ၼႆႉပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ် လပူပ်ႇ ပိူင်ဢၼ်ႁိမ်ၵူၼ်းၵၼ်ၼႆႉ မၼ်းယၢဝ်းၵႂႃႇယၢဝ်း။ သူင်ၶရၢမ်းယဵၼ်ၼႆႉ သူင်ၶရၢမ်းယဵၼ် ပၢင်တိုၵ်းၵတ်းၼႆႉ ပၢင်တိုၵ်းၵတ်းၼႆႉ ၵူႈပွၵ်ႈ မိူၼ်ဝႃႈၼၼ်ၼႃႇ ထႆးၵပ်းဝႅတ်ႉၼၢမ်းတိုၵ်းၵၼ်ၼႃႇ။ ဝႅတ်ႉၼၢမ်းၵေႃႈ သလၢင်းၵေႃႈပဵၼ်ရတ်ႉသျႃးၼၼ်ႉၼႃႇ၊ ထႆးၵေႃႈ သလၢင်းၵေႃႈပဵၼ်ဢမေႇရိၵၢၼ်ႇၼၼ်ႉၼႃႇ တိုၵ်းၵၼ်ၼႃႇ။ ၼႂ်းသူင်ၶရၢမ်းယဵၼ်ၼႃႇ ၶဝ်လႆႈၵႂႃႇတိုၵ်းၵၼ် တေၶဝ်ဢဝ်တင်းတၢင်းတိုၵ်းၵၼ်ၼႃႇ။ ပဵၼ်ၸိူင်ႉၼၼ်မႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ယႃႇပေၶိုင်ၵူဝ်ၼႃႇလႃႈ ပၢၼ်ၶွမ်ႇမိဝ်ႇၼိတ်ႉၼႆႉ မၼ်းမီးမိူဝ်ႈလဵဝ် မၼ်းယဝ်ႉၵႂႃႇ ၵႃႈပၢၼ်ၼၼ်ႉမိူဝ်ႈလဵဝ်။ ၼႂ်းလုမ်ႈၾႃႉၼႆႉ မီး 194 မိူင်းၼႆႉ ၶွမ်ႇမိဝ်ႇၼိတ်ႉၼႆႉ ၵိုတ်းႁႃႈမိူင်းၼႆႉ ၵိုတ်းႁႃႈမိူင်းၼႆႉၵေႃႈ မၼ်းၶျွၵ်ႉမႃးမိူဝ်ႈလဵဝ် ၶျွၵ်ႉမႃး မၼ်းၵႅၼ်ႇၵႅၵ်ႉမိူၼ်ၼင်ႇဢၼ်ၶႃႈဝႃႈၶႃႈဝႃႈ။ ႁႃႈမိူင်းၼႆႉ ၵိုတ်းမိူင်းလႂ် ၵိုတ်းမိူင်းၶႄႇ ၵိုတ်းမိူင်းဝႅတ်ႉၼၢမ်း ၵိုတ်းမိူင်းၵူဝ်းရီးယႃးႁွင်ႇ ၵိုတ်းလၢဝ်း ၵိုတ်းၶိဝ်းပႃးၼႆႉ မီးႁႃႈမိူင်းၼၼ်ႉၼႃႇ။ 194 ၼႆႉ ၵိုတ်းႁႃႈမိူင်းၼႆႉၼႃႇ မၼ်းပဵၼ်သင်လႃႇ။ မိူဝ်ႈလဵဝ်ၼႆႉ ပိူၼ်ႈဢုပ်ႇၵၼ်လႆႈ ၶွမ်ႇမိဝ်ႇၼိတ်ႉၵေႃႈ ဢုပ်ႇၵၼ်လႆႈ။ ဢမေႇရိၵၢၼ်ႇတင်းဝႅတ်ႉၼၢမ်းၼႆႉ မၼ်းၸင်းၵၼ်ၵႃႈႁိုဝ်ၼႆ မၢင်ၵၼ်ၼႆႉ ၵူၼ်းတၢႆၵၼ်ပဵၼ်ႁူဝ်မိုၼ်ႇမၼ်းၼႆႉ။ မိူဝ်ႈလဵဝ် ၶဝ်မႃးၵႃႉၶၢႆတေႃႇၵၼ် ယုမ်ႉယၢႆႈတေႃႇၵၼ်ၼေႃႈ။ ဢၼ်ၼၼ်ႉပဵၼ်ပိုၼ်းၵူၺ်း ဢၼ်တီႈၶဝ်ယၢမ်ႈၽိတ်းယၢမ်ႈမေႃးၵၼ်မႃး ပဵၼ်ပိုၼ်းၵူၺ်း။ ဢမေႇရိၵၢၼ်ႇဢဝ်မႃးလူင်း မႃးပဵၼ်ၸဝ်ႈဢလၢင်း ႁႂ်ႈၵပ်းသိုပ်ႇၵၼ် ၵႃႉၵႃႉၶၢႆၶၢႆတေႃႇၵၼ် မၼ်းတေမႃးၵမ်ၶႂၢမ်းၶႅၼ်ႇ ၶႂၢမ်းၸဵပ်းၸႂ် မိူဝ်ႈ 50-60 ပီၵွၼ်ႇဝႆႉ တီႈလႂ်ႁဵတ်းႁႂ်ႈမၼ်းလႆႈဢဝ်လႄႈ မၼ်းလူဝ်ႇၵႃႉၶၢႆတေႃႇၵၼ်ၼႆ မိူဝ်ႈလဵဝ်။ ၼၼ်ႉၼႃႇ ပိူၼ်ႈပဵၼ်ၸိူင်ႉၼၼ်မႃး။ ဢၼ်ၼႆႉႁဝ်း ၶူဝ်းၶဵဝ်ၶူဝ်းလၢႆးႁဝ်းၼႆႉၵေႃႈ ဢဝ်လူဝ်ႇဢဝ်ၼႆႉမႃးတူၺ်းၽွင်ႈ ဢၼ်ၼႆႉမႃးဝူၼ်ႉၸွမ်းၽွင်ႈ ဢၼ်ၼႆႉ ယႃႇပေ ၵမ်ႈပႃႈလေႃႇၸီႇ ၽၢၵ်ႇၵႅၼ်ႇၵႅၵ်ႉၼႆႉ ဢမ်ႇၸႂ်ႈလေႃႇ၊ ႁဝ်းဢမ်ႇႁူႉတႄႉလႄႈ ပဵၼ်ဝႆႉလေႃႇ။ ႁဝ်းဢမ်ႇႁူႉတႄႉလႄႈ ႁဝ်းယုမ်ႇ ဢၼ်ၼႆႉ ႁဝ်းယုမ်ႇဝႆႉ ၶႂ်ႈယႂ်ႇႁင်းၽႂ်။ မိူၼ်ၼင်ႇဝႃႈ ၵေႃႈလူဝ်ႇႁဵတ်းၸိူင်ႉၼႆ ဢမ်ႇယွမ်းႁဵတ်းၼႆ ၸႂ်ႈ ၼၼ်ႉၼႃႇ ပဵၼ် ဢၶတိ ပဵၼ်မႃႇၼ မၼ်းပဵၼ်သုၼ်ႇတူဝ်ၵႂႃႇဢၼ်ၼၼ်ႉၼႃႇ။ ပဵၼ်ၸိူင်ႉဢၼ်ၼၼ်ႉတႄႉ ဢမ်ႇလူဝ်ႇလၢတ်ႈယဝ်ႉၼႃႇ မၼ်းလၢတ်ႈၵွင်ႈၶိုၼ်းသမ်ႉၶိုၼ်း ဢၼ်ၵဝ်ႇတိၵ်းတိၵ်းဝႆႉ။ ၼၼ်ႉၼႃႇ ႁဝ်းၵေႃႈလူဝ်ႇမေႃယွမ်းဢဝ်ၼႆၵႃႈ ႁဝ်းၵေႃႈလူဝ်ႇယွမ်းတေႃႇၵၼ်ၼေႃႈ ယွမ်းပိူဝ်ႈလႆႈ ယွမ်းပိူဝ်ႈတႃႇၸိူဝ်ႉၶိူဝ်း ယွမ်းပိူဝ်ႈတႃႇၸိူဝ်ႉၸၢတ်ႈ။ ၼႂ်းသူင်ၶရၢမ်းယဵၼ်ၼၼ်ႉၼႃႇ ယွမ်းပိူဝ်ႈတႃႇၸိူဝ်ႉၸၢတ်ႈ ဢၼ်ၼႆႉၵေႃႈ မိူဝ်ႈၵူႈပွၵ်ႈၼႆႉ ၵွပ်ႈလဵၼ်ႈမိူင်းတႆးၼႆႉ ၵႅၼ်ႇၶႅင်ၼႃႇ ႁဵတ်းၼႃႇၼႆ ႁဵတ်းမၼ်းဢူၼ်ႈၵႂႃႇမိူဝ်ႈလႂ်လႃႇၼႆ မိူဝ်ႈတိူဝ်ႉသိူဝ်ၽိင်မႃးပဵၼ်ထမ်ႇမတႃႇၼၼ်ႉၼႃႇ။ ပေႃးမႃးပဵၼ်ထမ်ႇမတႃႇၼႆ ပေႃးတေႁဵတ်းၸိူင်ႉဢၼ်မိူဝ်ႈပၢၼ် ပူႇထဝ်ႈႁဝ်း မေႃသီႇတုင်းႁဝ်း ဢၼ်ႁဵတ်းၼႆႉႁေၵေႃႈ ၵႂႃႇၸွႆႈလိူဝ်ၸွႆႈလိူဝ် ဢၼ်ပဵၼ်ၵူၼ်းပဵၼ်ၸႂ်ႁဝ်း ဢၼ်ၼွၵ်ႈဝၢၼ်ႈၼွၵ်ႈမိူင်းၸိူဝ်းၼၼ်ႉ ဢမ်ႇလႆႈၵပ်းႁဝ်းတေဢိုပ်းဢဝ်ၼႆ ဢမ်ႇလႆႈၵိၼ်ႁဝ်းတေၶၢၼ်ၸႂ်ၼႆၼႆ ၶၢၼ်ၸႂ် မၼ်းဢဝ်ၵိုတ်းပႅတ်ႈၼႃႇ ၵိုတ်းပႅတ်ႈ ဢၼ်တီႈၵႂႃႇၵမ်ႉထႅမ်ၸုမ်းၵွမ်ႇမိဝ်ႇၼိတ်ႉၶဝ် ဢၼ်ပဵၼ်တၢင်ႇဝၢၼ်ႈတၢင်ႇမိူင်း ႁိမ်းႁွမ်းၸိူဝ်းၼႆႉၼၼ်ႉ ပေႃးမၼ်း ပေႃႇလသီႇ တိူဝ်ႉသိူဝ်ၽိင်ဢွၵ်ႇမႃး ဢၼ်ၼႆႉၼႆၵေႃႈ ၵွမ်ႇမိဝ်ႇၼိတ်ႉ မိူင်းတႆးၵေႃႈ ၵိုင်ႉၵၢင်ႉ ၵွမ်ႇမိဝ်ႇၼိတ်ႉမႃးၼႆႉၵေႃႈ ၵိုင်ႉၵၢင်ႉယုပ်ႈလူင်းၵႂႃႇၵေႃႈ ပဵၼ်ဢၼ်ၼႆႉၼႆႉ မၼ်းဢမ်ႇၸႂ်ႈၽႂ်ၵႄႈလူး မၼ်းပဵၼ်ပေႃႇလသီႇၶွင်ၶႄႇ ၶွင် တိူဝ်ႉသိူဝ်ၽိင်ႁဵတ်းဝႆႉ ပဵၼ်ၼၼ်ၼႃႇ ပဵၼ်ၵႂႃႇၸိူင်ႉၼၼ်ၼၼ်ႉၼႃႇ။ ႁဝ်းၵေႃႈႁမ်ႉႁူႉတႄႉလႃႇ ၵူႈပွၵ်ႈ ႁဝ်းႁမ်ႉၵုမ်ႇယုမ်ႇဢၼ်ၼႆႉ ၵႅၼ်ႇၵႅတ်ႇ တီႇမူဝ်ႇၶရေႇသီႇၼႆႁႃႉ တီႇမူဝ်ႇၶရေႇသီႇ ၸၢဝ်းၶိူဝ်း တီႇမူဝ်ႇၶရေႇသီႇ ၸိူဝ်ႉၸၢတ်ႈၼႆႁႃႉ တႆးႁဝ်းမီးၽွင်ႈ ၼၼ်ႉၼႃႇ မူႇဝႃႈ မူႇဝႃႈ တီႇမူဝ်ႇၶရေႇသီႇၵေႃႈ တီႇမူဝ်ႇၶရေႇသီႇၵေႃႈ ယွၼ်ႉၼႆယင်း မီးၸိူဝ်ႉၸၢတ်ႈ မီးၸၢဝ်းၶိူဝ်းၼၼ်ႉလႄႈ ၵေႃႈဢမ်ႇႁူႉတီႈပွင်ႇ ဢမ်ႇတၼ်းၶိုတ်းတႄႉတႄႉၵေႃႈ ၸိူင်ႉၼၼ်ၼႃႇ။ တီႈတႄႉၼႆႉ ပေႃးႁဝ်းလႆႈႁၢင်ႈႁႅၼ်းမႃး မိူၼ်ၼင်ႇ မိူဝ်ႈ 1958 ၼႆႉ ပေႃးဝႃႈ ႁဝ်းတေႁဵတ်းတႃႇႁဝ်းၼႆ မိူင်းတႆးႁဝ်း ႁဝ်းတေႁဵတ်းၸိူင်ႉၼႆ ႁဝ်းၶႂ်ႈလႆႈၸိူင်ႉၼႆၼႆ ယိပ်းဢၼ်ၼႆႉ ၵႅၼ်ႇၵႅၵ်ႈႁႂ်ႈတေႃႇသူႈၵႂႃႇဝႆႉ။ ၵွမ်ႇမိဝ်ႇၼိတ်ႉ ႁဝ်းၵေႃႈပဵၼ်မႁႃႇမိတ်ႉၶဝ်လႆႈ၊ တီႇမူဝ်ႇၶရေႇသီႇ ႁဝ်းပဵၼ်မႁႃႇမိတ်ႉၶဝ်လႆႈ၊ ပဵၼ်မႁႃႇ ၵူၼ်းယိပ်းၵွင်ႈၵၢင်ႇၼႂ်းမိူင်းတႆး ႁဝ်းပဵၼ်မႁႃႇမိတ်ႉၶဝ်လႆႈမူတ်း။ ပဵၼ်သင် ယူႇႁူမ်ႈၵၼ်။ ၵူၺ်းၼႃႇ ႁဝ်းတေဢဝ်ဢၼ်ၼႆႉ ႁဝ်းတေႁဵတ်းဢၼ်ၼႆႉၼႆ မၼ်းလႆႈ မၼ်းၵႂႃႇၵႆၼႃႇ မိူဝ်ႈလဵဝ်ၼႆႉ ႁဝ်းၶိုၼ်ႈယႂ်ႇမႃးသုင်ၼႃႇ။ ပေႃးႁဝ်းယိုတ်းမၼ်း ၼႂ်းဢၼ်တီႈဝႃႈႁဝ်း ၼႃႈၵၢၼ်ႁဝ်းၶိုဝ်း ယၢင်ႇလွတ်ႈလႅဝ်းၵွၼ်းၶေႃၼႆႉႁႃႉ ၼုမ်ႇသိုၵ်းၶၢၼ်ႁဵတ်းၵၢၼ်မိူင်းတႆး လွတ်ႈလႅဝ်းၵွၼ်းၶေႃၼႆႉႁႃႉ သိုၵ်းတႆးဢၼ်ထပ်းတေၶိုၼ်ႈမႃးမိူဝ်ႈၼၼ်ႉတႄႉ မၼ်းမီးယူႇၵူႈၸုမ်းၼူၼ်ႉ ဢၼ်ဝႃႈလွတ်ႈလႅဝ်းၵွၼ်းၶေႃၼၼ်ႉ ဝႃႈႁဝ်းမုင်ႈဢၼ်ၼၼ်ႉ တႄႉတႄႉဝႃႈၼႆတႄႉ မၼ်းၵေႃႈၵႂႃႇလႆႈၵႆယဝ်ႉ။ ၵူၺ်းၼႃႇ မၼ်းယၢင်ႇဝႃႈၼၼ်ၼႃႇ ပေႃးမႃးပၢၼ်မႃးပၢၼ်မၼ်းၵေႃႈ ပေႃႇလသီႇၽႂ် ပေႃႇလသီႇမၼ်း ႁဵတ်းၼၼ်မႃးတိၵ်းတိၵ်းၵေႃႈ မၼ်းၵေႃႈဢဝ်လႄႈဢဝ်ထႄႉ ဢဝ်မူဝ်းပႅတ်ႈမူတ်းၼၼ်ႉၼႃႇ မၼ်းႁဵတ်းမိူၼ်ၼင်ႇဝႃႈ ၵပ်းၽႂ်ၵပ်းမၼ်း ပၢၼ်ၽႂ်ပၢၼ်မၼ်း ႁဵတ်းၼၼ်ၵႂႃႇဝႆႉလႄႈ ပဵၼ်မႃးႁၼ်တေႃႇမိူဝ်ႈလဵဝ် မိူဝ်ႈလဵဝ်ၵေႃႈ တိုၵ်ႉပဵၼ်ၸိူင်ႉၼၼ်ၼၼ်ႉၼႃႇၼႄႇ ၼႄႇ ၵွပ်ႈပိူဝ်ႈၼၼ် တီႇမူဝ်ႇၶရေႇသီႇ တင်းၵွမ်ႇမိဝ်ႇၼိတ်ႉၼႆႉ ဢမေႇရိၵၢၼ်ႇ တင်းၶႄႇၶဝ် မိူဝ်ႈလဵဝ် ပိူၼ်ႈၶဝ်ႈႁႃၵၼ်လူး ပိူၼ်ႈမီးဝုၼ်ႇၸီးၶျု ၽၢႆႇၼွၵ်ႈမိူင်း ဢုပ်ႇၵၼ် လွင်ႈထၢႆႇဝၢၼ်ႇ လွင်ႈယၢင်ႇယၢင်ႇ ပိူၼ်ႈဢုပ်ႇၵၼ်ဢၼ်ၼၼ်ႉ ပိူၼ်ႈမီးၵၢၼ်တိုၵ်းၵၼ် ပေႃးတိုၵ်းၵၼ်ၼေႃႈ မၼ်းလႆႈသုမ်းၼင်ႇၵၼ်လႄႈ ပိူၼ်ႈဝႃႈ ပိူၼ်ႈဢုပ်ႇၵၼ်ၵႂႃႇ။ ႁဝ်းၼႆႉ မွၵ်ႈၵႃႈယူႇ ပိုၼ်ႉပိုၼ်ႉၼၼ်ႉ ႁဵတ်းၵၼ်ၼႆ ႁဝ်းၵႂႃႇဝူၼ်ႉၸွမ်းလွင်ႈဝႃႈ ဢၼ်ၼၼ်ႉပဵၼ်ၽၢႆႇၶွမ်ႇမိဝ်ႇၼိတ်ႉ ဢၼ်ၼၼ်ႉပဵၼ်ၽၢႆႇတီႇမူဝ်ႇၶရေႇသီႇၼႆ ယႃႇပေဝူၼ်ႉမၼ်းၼႆ ဢိတ်းလႄႈ မၼ်းၵႆၼႃႇၼႃႇ။ ႁဝ်းပဵၼ်မတ်ႉဢၼ်ငၢႆႈမၼ်းလႄႈၼႃႇ ႁဝ်းပဵၼ်မတ်ႉၵူၺ်း။ ၵူၺ်းၼႃႇ ႁဝ်းလူဝ်ႇလႆႈၵၢၼ်ႁဝ်းၼၼ်ႉ ႁဝ်းလူဝ်ႇမႃးဢုပ်ႇၵူႈၽၢႆႇ ႁႂ်ႈႁဵတ်းၼၼ်လႆႈ ႁဝ်းယႃႇပေၵႂႃႇပဵၼ် ႁႂ်ႈၼွင်ႉတႃႉၼႃႇ ဝၢၼ်ႈလွင်ႈ ဝႃႈပဵၼ်ၽၢႆႇၼႆႉ ဢမ်ႇလႆႈလူဝ်ႇၼႆႉ လူဝ်ႇပဵၼ်ၽၢႆႇၼႆႉၼႆ ႁဝ်းမႃးႁဵတ်းဢဝ်ၵေႃႉလဵဝ် ႁဝ်းၵေႃႈၸၢင်ႈၼႃႇ ႁဝ်းမႃးႁဵတ်းဢဝ်ဢၼ်ၵူၺ်း ႁဝ်းၵေႃႈႁဵတ်းလႅင်းသုၵ်းဝႆႉၼၼ်ႉ တီႈတဵင်ႈ ၼၼ်ႉၼႃႇ ဢၼ်ၼႆႉၵေႃႈ ႁဝ်းၵေႃႈၵၢင်တၢင်းမႃး ပေႃးတၢင်းႁိုင်ဢဝ်ၼႆႉ ၵၢင်တၢင်းမႃး ပေႃးတၢင်းႁိုင်ဢဝ်ၼႆႉ တိုၵ်ႉမႃးပဵၼ်ၸိူင်ႉၼၼ် ၼၼ်ႉ တေႃႇထိုင်မိူဝ်ႈလဵဝ်ၸိူင်ႉၼၼ်ၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းယုမ်ႇပႅတ်ႈဢၼ်လႂ်ဢၼ်ၼၼ်ႉႁေ ႁဝ်းဢမ်ႇႁႃတၢင်းဢွၵ်ႇမၼ်းၼၼ်ႉၼႃႇ။ ဢၼ်ပိူၼ်ႈႁႃတၢင်းဢွၵ်ႇ ပိူၼ်ႈမီးၼႃႇ ပိူၼ်ႈၶိုတ်းၵႂႃႇ ပိူၼ်ႈယူႇၵႂႃႇလွတ်ႈၵႂႃႇၼႆႉ ႁဝ်းဢမ်ႇလႆႈႁဵတ်းၼႆ ၸိူင်ႉၼႆၼႃႇ ႁဝ်းဢမ်ႇလႆႈႁဵတ်းၼၼ်ႉ ၼႆႉ ႁဝ်းၵေႃႈတူၵ်းသုမ်းမႃးၼႆႉ ၼၼ်ႉၼႃႇ မၼ်းမီးပၢၼ် ၵုမ်ႇၼႆႉ ၵူႈပွၵ်ႈၼႆႉ ၼႂ်းမိူင်းတႆးႁဝ်းၵေႃႈ တႆးႁဝ်းၵေႃႈလႆႈၵႂႃႇ တႆးႁဝ်းဢၼ်မႃးယူႇမိူင်းထႆး မိူဝ်ႈပၢၼ်ၶႄႇၽိူၵ်ႇ မိူဝ်ႈပၢၼ် HYA ၼႆႉၵေႃႈ လႆႈၵႂႃႇတိုၵ်းၵႂႃႇလူး လႆႈၵႂႃႇၸွႆႈထႆးၶဝ်တိုၵ်းၵႂႃႇလူး ၵေႃႈတီႈတၢင်းၸင်ႇဝတ်ႇၼၢၼ်ႈၼႆႉ တီႈၼမ်ႉထူမ်ႈၼႆႉ မိူဝ်ႈၵူႈပွၵ်ႈ ၵုမ်ႇၼႆႉ တၢင်းၸင်ႇဝတ်ႇၼၢၼ်ႈၼႆႉ ၼမ်ၼႃႇလူး ပေႃးတီႈႁဵတ်းတၢင်းၵႂႃႇၼႆႉ ၵုမ်ႇၼႆႉ ၶဝ်ပႂ်ႉမၢင်ၵၼ်ၼႆႉ ပိူၼ်ႈႁွင်ႉသိုၵ်းၵထိင်းလႅင်းဝႃႈ သိုၵ်းၵထိင်းလႅင်းဝႃႈ ทหารกระทิงแดง ၼၼ်ႉၼႃႇ။ သိုၵ်းတႆးႁဝ်းမီးလၢႆၵေႃႉ ဢၼ်လႂ်ၵႂႃႇ မၢင်ၵေႃႉပႆႇတၢႆယဝ်ႉ မိူဝ်ႈလဵဝ် ၼင်ႇၼႆမီးယူႇ မိူဝ်ႈပၢၼ်ၸဝ်ႈမူႇႁိင်း ၸဝ်ႈမူႇႁိင်း ဢဝ်ပၼ်ၶႄႇၽိူၵ်ႇၼႃႇ ၶႄႇၽိူၵ်ႇမႃး ဢဝ်ၵႂႃႇၸွႆႈထႆးၼႃႇ တၢင်းၸင်ႇဝတ်ႇၼၢၼ်ႈၼႆႉၼၼ်ႉၼႃႇ ၵႂႃႇတိုၵ်းၵၼ်ၵွမ်ႇၼႅတ်ႉလၢဝ်းၼၼ်ႉၼႃႇ ၵႂႃႇတိုၵ်းၼႂ်းမိူင်းလၢဝ်း ၶႃႈၽွင်ႈၵေႃႈပၢႆႈလွတ်ႈမႃး ၶႃႈၽွင်ႈၵေႃႈၵႂႃႇတၢႆၽွင်ႈယဝ်ႉ မိူဝ်ႈၼၼ်ႉၼႃႇ ၼၼ်ႉၼႃႇ ၼၼ်ႉၼႃႇ ၵၢၼ်မိူင်းႁဝ်း လုၵ်ႈၵေႃႈပွၵ်ႈလႆႈယိၼ်းလႃႇဝႃႈ မူႇႁိင်းဢဝ်ၵူၼ်းႁဝ်း ၵႂႃႇလႅၵ်ႈၵွင်ႈပၼ်ၶႄႇၽိူၵ်ႇ ၶႄႇၽိူၵ်ႇၵေႃႈလႆႈၼႃႇၼၼ်ႉၼႃႇ ထဝ်ႈၵေႃႈလႆႈၵွင်ႈလႆႈငိုၼ်းၼႆႉ ဝႃႈလႄႈၼၼ်ႉၼႃႇ ပဵၼ်မႃး ၼႃႇ မိူဝ်ႈၵူႈပွၵ်ႈပိူၼ်ႈဝႃႈၵၼ်ၼေႃႈ ဢဝ်တၼ်းလႆႈယိၼ်းၼႆၸိူင်ႉၼႆၼႃႇ ၼၼ်ႉၼႃႇ ၵေႃႈပေႃးဝႃႈ ၶႄႇၽိူၵ်ႇၼႆႉ မၼ်းပဵၼ်ၽၢႆႇထႆး ဢၢႆႈၶႄႇၽိူၵ်ႇၼႆႉ ပဵၼ်ထၢႆႇဝၢၼ်ႇလူး ပဵၼ်ထၢႆႇဝၢၼ်ႇၼၼ်ႉ ပဵၼ်ထၢႆႇဝၢၼ်ႇ ထၢႆႇဝၢၼ်ႇၼၼ်ႉ ထႆး ဢၢႆႈတၢင်းဢမေႇရိၵႃးၼႆႉ ပဵၼ်ၽၢႆႇလဵဝ်ၵၼ်မူတ်းလူး ၼၼ်ႉပဵၼ်ၽၢႆႇတီႇမူဝ်ႇၶရေႇသီႇၼၼ်ႉၼႃႇ။ ၶႄႇၽိူၵ်ႇၵေႃႈ လုၵ်ႉတၢင်းမိူင်းႁဝ်းၵၢင်ႁိုဝ်လႃႇ မိူဝ်ႈ 1959 ၼႆႉ မႃးတၢင်းမူႇၸေႊၵေႃႈ မႃးသုၵ်ႉသၵ်ႉၼႂ်းမိူင်းတႆး ပေႃးၸွတ်ႇပေႃးၸေႊၸိူင်ႉၼႆ။ ပိူၼ်ႈသုမ်းသိုၵ်းၵႂႃႇ သုမ်းၶႄႇလႅင်ၵႂႃႇၼႆၵေႃႈ မႃးယူႇၸွမ်းလႅၼ်လိၼ်ႁေ မႃးပွင်ၵပ်းၶုၼ်သႃႇ ၸၢင်ႈသိင်ႇ ၸိူဝ်းၼႆႉ ဝႃႈၼၼ် ၸဝ်ႈၽလၢင်ႇၸိူဝ်းၼႆႉ ပဵၼ်ၶႄႇၽိူၵ်ႇလူး ၸိူဝ်းၼၼ်ႉ မႃးႁဵတ်းဢွၼ်ႁဵတ်း ၸိူဝ်းၼၼ်ႉ တႆးႁဝ်းၵွႆ မိူဝ်ႈပၢၼ်ၶုၼ်သႃႇၼႆႉၼၼ်ႉ ၶႄႇၽိူၵ်ႇ ၼႃႇလႃႇလႅၼ် မႃးဢွၼ်ႁူဝ် ၸိူဝ်းၼႆႉ မႃးႁဵတ်းမဵဝ်းမဵဝ်းၼႆႉ ယဝ်ႉၵေႃႈ ပၢင်တိုၵ်းၸိူဝ်းၼႆႉ ယဝ်ႉၵႂႃႇၼႆ ၶႄႇၽိူၵ်ႇၸိူဝ်းၼႆႉၵေႃႈ ယူႇၸွမ်းလႅၼ်လိၼ်ထႆးၵေႃႈ ၵႃႈလႆႈႁႃတီႈယူႇမၼ်းၶဝ်ၼၼ်ႉၼႃႇ။ ပေႃးၵဵင်းမႂ်ႇၵေႃႈ မီးၵႃႈလႂ် တင်းၼွင်ဢုၵ်ႉ ၼၼ်ႉၼႃႇ တင်းၼွင်ဢုၵ်ႉၼႆႉ တင်းဢရုၼူဝ်းထႆးၼႆႉ တင်းၵဵင်းလၢဝ်ၼႆႉ ပဵၼ်ဝၢၼ်ႈလူင် ပဵၼ်ၶႄႇၽိူၵ်ႇၼၼ်ႉၼၼ်ႉ။ ပေႃးတင်းမႄႈႁွင်ႈသွၼ်ၼႆႉၵေႃႈ မီးတင်းၵႃႈလႂ် တင်းလၵ်ႉထႆးၼၼ်ႉၼႃႇ ၼၼ်ႉ ဝၢၼ်ႈၶႄႇ။ ပေႃးတင်းၵဵင်းႁၢႆးၵေႃႈ မီးတင်းမႄႈၽႃႉလူင် မႄႈသလွင်း မႄႈသလႅင်း ၸိူဝ်းၼၼ်ႉၼႃႇ ပဵၼ်ဢၼ်ၼၼ်ႉ ၶႄႇၽိူၵ်ႇဢၼ်ၼၼ်ႉ။ တင်းၶႄႇၽိူၵ်ႇ တင်းၼႆႉ တင်းထၢႆႇဝၢၼ်ႇၼႆႉ ပိူၼ်ႈၵပ်းသိုပ်ႇၵၼ် ၸွႆႈလိူဝ်ၵၼ်ဢဝ်ၼႆႉ ၶႄႇၼႆႉ။ ၼႆႉၼႃႇ ပိူၼ်ႈပဵၼ်ၼႃႇ ပိူၼ်ႈတိုၵ်ႉၸမ်ၸႂ်ၵၼ်ၸိူင်ႉၼၼ်ၼႃႇ ပိူၼ်ႈ ဢၼ်ၼႆႉ ဢၼ်ပဵၼ်သင် ပဵၼ်ဢႃႇ ပဵၼ်မႃးမိူဝ်ႈၽွင်းၶဵဝ်ယၢမ်းၼၼ်ႉၼႃႇ ႁဝ်းလႆႈတိုၼ်းတူၵ်းသုမ်းတီႈၵႃႈ တိုၼ်းပဵၼ်ၽၢႆႇတႂ်ႈဝၼ်းတီႈၼႃႇ ၵူႈမဵၼ်ၶိူင်ႈမိုဝ်းဝၼ်းတီႈၵႃႈ တၢင်းလိၵ်ႈမိူင်းပၢၼ်ၶုၼ်သႃႇ ၸိူင်ႉၼၼ်ၼႃႇ ႁဝ်းၼႆႉၼႃႇ ပဵၼ်မႃးၸိူင်ႉၼၼ်ၼႃႇ ပၢင်တိုၵ်းယဝ်ႉၵႂႃႇၵေႃႈ ဢၼ်ပဵၼ်ၶႄႇၽိူၵ်ႇတူၵ်းၶၢႆၶဝ်မႃး ႁဵတ်းပၢႆးမၢၵ်ႈမီးၶဝ် ၸွမ်းၼႂ်းမိူင်းတႆး ၸွမ်းၶုၼ်သႃႇၼၼ်ႉၼႃႇ။ ႁဵတ်းဢၼ်ၼၼ်ႉၼႃႇ တေႃႇထိုင်မိူဝ်ႈလဵဝ်ၵေႃႈ ႁဝ်းၵေႃႈတိုၵ်ႉပဵၼ်ပႃႈတႂ်ႈပိူၼ်ႈ လႆႈပိုင်ႈဢိင်ပိူၼ်ႈၼၼ်ႉၼႃႇ။ ၵူၺ်းၼႃႇ ႁဝ်းၵေႃႈလူဝ်ႇႁူႉၵၢၼ်ႁဝ်းၼၼ်ႉၼႃႇၼႃႇ။ ႁဝ်းလူဝ်ႇႁူႉၵၢၼ်ႁဝ်းၼၼ်ႉၼႃႇ။ ႁဝ်းၵေႃႈ မၼ်းၵၢင်ႈယၢၼ်ၵၼ်လႆႈ လွင်ႈၼႆႉ ပေႃးပိူၼ်ႈလႅတ်းလႄႈႁဝ်း ဢူဝ်ႈ ႁဝ်းငိူဝ်ႈလိူဝ်ပိူၼ်ႈၼႆၵေႃႈ ႁဝ်းၵေႃႈပဵၼ်တပႄးပိူၼ်ႈၼၼ်ႉၼႃႇ။ မၼ်းပဵၼ်ထမ်ႇမတႃႇ လၢႆးမၼ်းၼၼ်ႉလႄႈ မဵဝ်းၼႆႉ ၵူၼ်းပေႃးလၵ်းၼႆၵေႃႈ မၼ်းတိုၼ်းလႆႈပဵၼ် ပႃႈတႂ်ႈၶွင်ၵူၼ်းလၵ်းၼၼ်ႉၼႃႇၼႃႇ။ ႁဵတ်းဢၼ်ၼၼ်ႉၼႃႇ ႁဝ်းၵေႃႈလူဝ်ႇလႆႈႁူႉဝႃႈ ပၢၼ်မိူင်း ၵူႈပွၵ်ႈပဵၼ်ၸိူင်ႉႁိုဝ် ၵူႈလဵဝ်ပဵၼ်ၸိူင်ႉႁိုဝ်ၼႆ ဢၼ်ၼႆႉ သူၸဝ်ႈၵေႃႈ ႁဝ်းၶႃႈၵေႃႈ ယႃႇပေမႃးယုမ်ႇဝႃႈ ဢၼ်ၼႆႉပဵၼ်တီႇမူဝ်ႇၶရေႇသီႇ ဢၼ်ၼၼ်ႉပဵၼ်ၶွမ်ႇမိဝ်ႇၼိတ်ႉ မၼ်းၶဝ်ႈၵၼ်လႆႈ မၼ်းၸိူင်ႉၼႆ ပေႃးပဵၼ်ၽၢႆႇၼႆႉ ႁဝ်းပဵၼ်ၽၢႆႇၼႆႉ ဢၼ်ၼၼ်ႉ ႁဝ်းယႃႇပေဝႃႈဢဝ်ၵႂႃႇၸိူင်ႉၼၼ် မၼ်းလႅၵ်ႈလၢႆႈၼမ်ၼႃႇယဝ်ႉ မိူဝ်ႈလဵဝ်ၼႆႉ လႅၵ်ႈလၢႆႈၼမ်ၼႃႇၼႃႇ။ ႁဝ်းၵေႃႈလူဝ်ႇမႃးႁူမ်ႈၵၼ် ႁႂ်ႈဢုပ်ႇၵၼ် ႁႂ်ႈၼႆ ႁႂ်ႈႁၢင်ႈႁႅၼ်းၵၢၼ်ႁဝ်း ၵၢၼ်ၸိူဝ်ႉၶိူဝ်းႁဝ်း ၵၢၼ်ၽႅၼ်ႇလိၼ်ႁဝ်း လႆႈႁူမ်ႈတူဝ်ၵၼ်ၸိူင်ႉႁိုဝ် လႆႈႁဵတ်းၸိူင်ႉႁိုဝ်။ လွင်ႈၸၢဝ်းၶိူဝ်းၼႆႉ ႁဝ်းဢမ်ႇလူဝ်ႇၵႂႃႇလၢတ်ႈထိုင်မၼ်း ပိူၼ်ႈၵေႃႈယူႇႁင်းပိူၼ်ႈဢႃႈ။ မိူၼ်ၼင်ႇၸၢဝ်းၶိူဝ်း ၵမ်းၸၢဝ်းၶိူဝ်းၼၼ်ႉ ၸၢဝ်းၶိူဝ်းၼႆႉ ပဵၼ်ၼၼ်ႉပဵၼ်ၼႆဝႃႈ ၸုၵ်းၵွင်ႈတူၺ်း မၼ်း ယႃႇပေၵႂႃႇလၢတ်ႈ လၢတ်ႈၵေႃႈ မၼ်းၵိူတ်ႇတၢင်းတွၼ်းၽွၼ်း တေဢီႈသင်ဝႆႉ ဢၼ်ႁဝ်းလူဝ်ႇႁဵတ်းၼၼ်ႉၼႃႇ မိူဝ်ႈလဵဝ်ၼႆႉ ႁဝ်းလူဝ်ႇႁဵတ်း မီးယူႇၼႃႈႁဝ်းၼႆႉ ၼႃႈတၵ်းႁဝ်းၼႆႉ ၵၢၼ်ႁဝ်းၼႆႉ ၵၢၼ်ႁဝ်းၼႆႉ မီးၸိူင်ႉႁိုဝ် ႁဝ်းလူဝ်ႇႁဵတ်း ႁဝ်းပဵၼ်တႆး ႁဝ်းတေႁဵတ်းႁိုဝ် တႆးႁဝ်းၼႆႉ မီးယူႇၵႃႈလႂ်လၢႆလၢႆ ႁဵတ်းၵၢၼ်ယူႇၵႃႈလႂ် ယူႇၵႃႈလႂ် တီႈဝၢၼ်ႈၵဝ်ႇ မီးၵႃႈလႂ် လူဝ်ႇႁဵတ်းၵႃႈလႂ် ဢၼ်ၼႆႉ ႁဝ်းလူဝ်ႇဢဝ်ၵၼ်မႃးဢဝ်ႁဵတ်း ႁဝ်းလူဝ်ႇဢဝ်မႃးဢုပ်ႇၵၼ်ၼႆႉ ႁဝ်းလူဝ်ႇမႃးဢုပ်ႇၵၼ်ၼႆႉ ႁဝ်းလူဝ်ႇဢုပ်ႇၵၼ် ႁဝ်းလူဝ်ႇႁၢင်ႈႁႅၼ်း ႁဝ်းလူဝ်ႇၶိုင် ႁဝ်းလူဝ်ႇတႄႇပၵ်းပိူင် ႁဝ်းလူဝ်ႇမီးမၢႆမီႈ ႁဝ်းလူဝ်ႇမီးဢုပတေႇ ႁဝ်းလူဝ်ႇမီး ရတ်ႉထထမ်ႇမၼုၼ်း ႁဝ်းလူဝ်ႇမီးသိုၵ်း ႁဝ်းလူဝ်ႇမီးယေး ႁဝ်းလူဝ်ႇမီးၵၢၼ်မိူင်း ႁဝ်းလူဝ်ႇမီးပိုၼ်ႉတီႈပူတ်းပွႆႇ ဢၼ်ၼႆႉ ၸိူင်ႉၶႃႈၵေႃႈ ယႃႇဝႃႈတႃႇသေႇၼၼ်ႉၼႃႇ ပေႃးမီး ႁဝ်းမီးသီႇႁႃႈမဵဝ်းၼႆႉ တီႈၸုင်ႇၸုင်ႇ ႁဝ်းယၢမ်ႈမီး ပိုၼ်းမႃး မီးႁေႃၶမ်းႁေႃသႅင်မႃးၼႆႉ ႁဝ်း ဝၢၼ်ႈမိူင်းႁဝ်း တိုၼ်းလႆႈသေၶႃႈ လႆႈၼႄႈၼွၼ်း ပေႃးႁဝ်းႁဵတ်းၼႃႇ ပေႃးႁဝ်းႁဵတ်း ပေႃးႁဝ်းၶိုင် ပေႃးထုၵ်ႇလွၵ်းထုၵ်ႇလၢႆးမၼ်း ဢၼ်ၼႆႉ ႁဝ်းလူဝ်ႇႁဵတ်းဢႃႈ မိူဝ်ႈလဵဝ်ၼႃႇ ႁဝ်းတေၵႂႃႇယူႇၸွၵ်းၸွၵ်းၸဵင်ႇၸဵင်ႇ ယူႇၽႂ်ယူႇမၼ်းၼႆႉ မၼ်းဝၢင်းဢဝ်ၼႃႇ မၼ်းႁဵတ်း ၸၢၼ်ႈႁၵ်ႉၸိူဝ်ႉႁၵ်ႉၶိူဝ်းၼၼ်ႉၼႃႇ လူဝ်ႇမႃး လူဝ်ႇၶိုၼ်းၵပ်းသိုပ်ႇ မိူဝ်းတီႈယူႇၽႂ်တီႈယူႇမၼ်း ႁၢင်ႈႁႅၼ်းၽႂ်ႁၢင်ႈႁႅၼ်းမၼ်း လူဝ်ႇႁူမ်ႈၵၼ်ၶိုင် ဢၼ်ၼႆႉ ပေႃးထႅင်ႈဢိတ်းၼႆႉ ၶႃႈၵေႃႈတေဢုပ်ႇဝႆႉႁႂ်ႈၼႆၶႃႈၼႆႉ။ မိူဝ်ႈလဵဝ် မိူဝ်ႈဝၼ်းၼႆႉ မိူဝ်ႈဢၼ်ၼႆႉ လႆႈႁဝ်းၵေႃႈ သိုပ်ႇပိုၼ်းမၼ်းၼၼ်ႉၼႃႇ သိုပ်ႇပိုၼ်းမၼ်း လွင်ႈတီႇမူဝ်ႇၶရေႇသီႇ လွင်ႈၶွမ်ႇမိဝ်ႇၼိတ်ႉ သင်သင်ပဵၼ်မႃး မိူဝ်ႈၶိင်ႇယၢမ်းၼၼ်ႉ ၸိူင်ႉၼႆၼႆႉၼႃႇ ႁႂ်ႈပီႈၼွင်ႉၶဝ်လႆႈႁူႉ။ ယႃႇပေတိုၵ်းၵူဝ် ပေႃးႁဝ်းၵႂႃႇၶူပ်းၵပ်းၶႄႇ ႁဝ်းၵႂႃႇၶူပ်းၵပ်းၼၼ်ႉဢမ်ႇလႆႈ ႁဝ်းၶူပ်းၵပ်းၼၼ်ႉဢမ်ႇလႆႈ ၶူပ်းၵပ်းမိူင်းဝၼ်းတူၵ်းဢမ်ႇလႆႈၼႆ ၸိူင်ႉၼၼ် ယႂ်ႇ ဢၼ်ၼၼ်ႉၼႃႇ မၼ်း ယႃႇပေဝူၼ်ႉမၼ်းၼႃႇ တၢၼ်ႇ ဢဝ်လွင်ႈႁဝ်း လူဝ်ႇလႆႈ လူဝ်ႇပဵၼ် လူဝ်ႇႁဵတ်း ဢဝ်လွင်ႈတႆးၼႆႉ မၼ်းၽိတ်းၽႂ် လွင်ႈႁဝ်းၼႆႉ ႁဝ်းလၢတ်ႈလႆႈတဵမ်ထီႈ ႁဝ်းလၢတ်ႈလႆႈတဵမ်ထီႈ ႁဝ်းလူဝ်ႇႁဵတ်း ဢၼ်ၼႆႉႁဝ်းၵေႃႈ ၶဝ်မႃးလၢတ်ႈၸိူင်ႉၼႆၵေႃႈ ပိူဝ်ႈမီးၶႂၢမ်းတင်ႈၸႂ် တႃႇတေၸွႆႈႁဵတ်းၵၢၼ် ၼႂ်းတူင်ႇဝူင်းတႆးႁဝ်း ၼႂ်းသင်ၶူမ်းတႆးႁဝ်း သင်ၶူမ်းၼႆႉဝႃႈၵေႃႈ လူႉ ယင်း ၵႂၢမ်းမၢၼ်ႈဝႃႈၵေႃႈ ၵိုမ်းပႅတ်ႈယဝ်ႉလႄႈ ၵေႃႈ ႁဝ်းၵႂၢမ်းမၢၼ်ႈ ႁဝ်းဢမ်ႇလႆႈမေႃၵႂၢမ်းမၢၼ်ႈမႃးလူးၼေႃႈ။ လူႉဢၽႆႇၸီႇၼႆႉ ၼၼ်ႉၼႃႇ ႁဝ်းလူဝ်ႇမႃးႁဵတ်းၵၢၼ်ၼႂ်း လူႉဢၽႆႇၸီႇၶွင်တႆးႁဝ်းၼႆႉ ႁဝ်းလူဝ်ႇႁဵတ်းၸိူင်ႉႁိုဝ် ႁဝ်းလူဝ်ႇၶိုင်ၸိူင်ႉႁိုဝ် ႁဝ်းလူဝ်ႇမီး ဢုတုမ်ၵၢၼ် ဢုတုမ်ၵၢၼ် ၶိုဝ်းဝႃႈ ပဝ်ႉမၢႆၶွင်ႁဝ်း ႁဝ်းတေႁဵတ်းၸိူင်ႉႁိုဝ် ၸိူင်ႉၼၼ် ႁဝ်းလူဝ်ႇမႃးႁူမ်ႈၵၼ် ႁဝ်းလူဝ်ႇႁဵတ်း ဢၼ်ၼႆႉ လဵဝ်ၼႆႉၵေႃႈလႆႈ ဢၼ်ၶဝ်တေမႃးလၢတ်ႈၼႆႉၵေႃႈ တေမႃးလၢတ်ႈလွင်ႈႁဝ်းၼႆႉၵူၺ်း လွင်ႈသိုၵ်းႁဝ်းႁေၵမ်ႈၽွင်ႈ လွင်ႈၽွမ်ႉသဵင်ပဵင်းပၢၵ်ႇၵၼ် ၼႂ်းမူႇႁဝ်း လွင်ႈၽွမ်ႉႁူမ်ႈ မိူၼ်ဝႃႈၼႆ ၶဝ်ၵေႃႈလႆႈယိၼ်းတႃႇသေႇတႃႇသေႇ လွင်ႈၽွမ်ႉႁူမ်ႈၼႆႉ ဢွၼ်ၵၼ်လဵၵ်ႉလွင်ႉတႃႇသေႇတႃႇသေႇ ဢွၼ်ၵၼ်ႁွင်ႉႁႃတႃႇသေႇတႃႇသေႇ ဢမ်ႇၸႂ်ႈ ၸုမ်းလႂ်ၵေႃႈ လူဝ်ႇၽွမ်ႉႁူမ်ႈၵၼ်ၼႆ လူဝ်ႇၽွမ်ႉႁူမ်ႈၵၼ်ၼႆ ၵူၺ်းၼႃႇ ၵူၼ်းဢၼ်ဝႃႈလူဝ်ႇၽွမ်ႉႁူမ်ႈၵူၺ်း မၼ်းၵေႃႈယူႇၵႆၵႆဝႃႈ ႁႂ်ႈၵဝ်ႁွင်ႉၼႃႇ မၼ်းၵေႃႈဝႃႈ ပေႃးသူၽွမ်ႉႁူမ်ႈ ႁဝ်းတေမိူဝ်းၽွမ်ႉႁူမ်ႈၼႆ ၵေႃႈဝႃႈလႆႈ မီးၼၼ်ႉ တေထၢင်ႇၵေႃႈ ၵူၺ်းၼႃႇ ၽွမ်ႉႁူမ်ႈ ႁဝ်းတေႁဵတ်းဢီႈသင်ၼၼ်ႉၼႆ တင်းၽွမ်ႉႁူမ်ႈႁႄ တင်းၼႃႈၵၢၼ်ၼႆႉ ႁဝ်းလူဝ်ႇဝႃႈမႃးၸွမ်းၵၼ်ၵမ်းလဵဝ်။ ပေႃးဝႃႈႁဝ်းလူဝ်ႇႁဵတ်းၵၢၼ်ဢၼ်ၼႆႉၼႆၵေႃႈ မႃးဢၢပ်ႈမႃးၽွမ်ႉႁူမ်ႈၵၼ်ၼႆ ၵႆႉႁဵတ်းဢၼ်ၼႆႉ မၼ်းလႆႈလႆႈ မႅၼ်ႈၼၼ်ႉ တေႁဵတ်းၵႂႃႇတၢင်းလႂ် ဢမ်ႇႁူႉလႄႈ ဢမ်ႇႁူႉလႄႈ ပေႃးဝႃႈ ႁဝ်းတေႁဵတ်းဢၼ်ၼႆႉဢႃႈ ၼႃႈၵၢၼ်ႁဝ်း ၼိုင်ႈ သွင် သၢမ် ႁဝ်းတေႁဵတ်းဢၼ်ၼႆႉ ႁဝ်းတေႁူမ်ႈၵၼ်ၸိူင်ႉၼႆ ႁဝ်းတေတႄႇၸိူင်ႉၼႆ ပေႃးဢဝ်ၼႃႈၵၢၼ်မႃးဝႃႈႁႂ်ႈၼႆၵေႃႈ ပေႃးႁဝ်းႁၼ်လီၸွမ်းၵၼ်ၼႆ ႁဝ်းတူၵ်းလူင်းၵၼ်ၼႆ ႁဝ်းဝူၼ်ႉမိူၼ်ၵၼ်ၼႆ ႁဝ်းႁဵတ်းမိူၼ်ၵၼ် ႁဝ်းလူမ်ႈႁဵတ်းၼႆၵေႃႈ မၼ်းပဵၼ်လွင်ႈၽွမ်ႉႁူမ်ႈၵႂႃႇႁင်းမၼ်းဢဝ်ၼၼ်ႉ ပဵၼ်လွင်ႈၽွမ်ႉႁူမ်ႈၵႂႃႇႁင်းမၼ်းဢဝ်ၼၼ်ႉ ၼၼ်ႉၼႃႇ။ ပေႃးလၢတ်ႈလွင်ႈၽွမ်ႉႁူမ်ႈလၢႆလၢႆ ၼႃႈၵၢၼ်ႁဝ်းဢမ်ႇလၢတ်ႈမႃးၼႆ မၼ်းၵေႃႈဢမ်ႇၸၢင်ႈၽွမ်ႉႁူမ်ႈလွင်ႈမဵဝ်းၼၼ်ႉၼႃႇ။ လူဝ်ႇဢဝ်ၼႃႈၵၢၼ်ဝႃႈမႃးတင်း ႁဝ်းလူဝ်ႇႁဵတ်းၸိူင်ႉၼႆ ႁဝ်းလူဝ်ႇၶိုၼ်ႈၸိူင်ႉၼႆ ႁဝ်းလူဝ်ႇႁဵတ်းလၢႆမဵဝ်း ႁဝ်းလူဝ်ႇမီးသင်လၢႆလၢႆၼႆ ႁဝ်းလူဝ်ႇႁဵတ်းၼႆ ႁဝ်းလူဝ်ႇဝႃႈမႃးပႃးၸိူင်ႉၼၼ်။ ဢၼ်ၼႆႉၵေႃႈ ၶႃႈၵေႃႈတေဢုပ်ႇၵၼ်ၼႂ်းၼႅဝ်းၼႆႉ ၼႂ်းလၢႆးၼႆႉ လၢႆးၼႃႈၵၢၼ်ၼႆႉ လၢႆးၼႃႈၵၢၼ် ပွင်ႇၸႂ်ၼႆၵေႃႈ ႁၼ်ၼႃႇ သူၸဝ်ႈထွမ်ႇၵႂႃႇ ႁၼ်ၵႂႃႇၼႆၵေႃႈ ပေႃးႁၼ်လီၸွမ်း ပေႃးဝၢင်းၸိုင်ၸႂ် ဢၼ်ပူႇၼႂ်းလၢႆးၼႆႉၼႆၵေႃႈ ပႅင်ႇပၼ်ၵၼ် ၸွႆႈၵၼ် သျႄးၵႂႃႇ။ ပေႃးၸဝ်ႈၵေႃႈႁၼ်ဝႃႈ ထုၵ်ႇမႅၼ်ႈ ပိူၼ်ႈၵေႃႈတေလႆႈၵႂႃႇႁၼ် ပေႃးႁၼ်ႁဝ်းတေလႆႈမႃးႁူမ်ႈၵၼ် ႁၢင်ႈႁႅၼ်းၸိူင်ႉႁိုဝ် ႁဝ်းလူဝ်ႇၸွႆႈလိူဝ်ၵၼ်ၸိူင်ႉႁိုဝ် ႁဝ်းလူဝ်ႇၶပ်ႉၶိုင်ၸိူင်ႉႁိုဝ် တႆးႁဝ်းၼႆႉ ဢၼ်ၼႆႉၵေႃႈ မၼ်းပဵၼ်ၵၢၼ်ၽိူၺ်ၽႄႈမဵဝ်းၼိုင်ႈၼႃႇ ပွင်ႇထုၵ်ႇမႅၼ်ႈ။ ပေႃးဢမ်ႇႁၼ်ဝႃႈ ဢမ်ႇထုၵ်ႇမႅၼ်ႈၼႆၵေႃႈ ဢမ်ႇလူဝ်ႇသျႄး ဢမ်ႇတူၺ်း ဢမ်ႇၵေႃႈ ဢမ်ႇပဵၼ် ဢဝ်ဝႃႈၼၼ်ႉၼႃႇ မၼ်းပဵၼ် ဢဝ်ၸႂ်ၽႂ်ၸႂ်မၼ်းဝႃႈၼၼ်ႉၶႃႈၼႃႇ။ ၶႂ်ႈပၼ်တၢင်းႁၼ်ထိုင်မႃးၼႆလႆႈ ပၼ်တၢင်းႁၼ်ထိုင်မႃး တႅမ်ႈမႃး ၶႂ်ႈထၢမ်မႃးၼႆ ႁဝ်းဢုပ်ႇၵၼ်။ ပေႃးၶႃႈလႆႈဢုပ်ႇၵၼ်သေယဝ်ႉၼႆ မိူၼ်ၼင်ႇဝႃႈ ပၼ်တၢင်းႁၼ်ထိုင် ၶွမ်းမႅၼ်ႉမႃး မဵဝ်းမဵဝ်း တႅမ်ႈမႃးမဵဝ်းၼႆ ပေႃးလၢတ်ႈထႅင်ႈၵမ်းၼႆ ႁႂ်ႈလႆႈတွပ်ႇပၼ် ဢၼ်ႁဝ်းမေႃတွပ်ႇ ဢၼ်ႁဝ်းႁူႉ ဢၼ်သူၸဝ်ႈႁူႉၵေႃႈ ပၼ်မႃးႁၼ်ထိုင် ပွင်ႇလီႁဝ်းၵေႃႈဝႃႈလီ။ ႁဝ်းဢုပ်ႇၵၼ်ၸိူင်ႉၼႆ ဢုပ်ႇၵၼ် ပေႃးဢုပ်ႇၵၼ်တေလႆႈ မၼ်းတေလႆႈၼမ်ႉတွၼ်းၽွၼ်းလီၼႃႇ။ ပေႃးမၼ်းပႆႇၸႂ်ႉလႆႈၼႆ မၼ်းလႅပ်ႈပႆႇသင်ႇထုၵ်ႇၼႆၵေႃႈ ႁဝ်းၵေႃႈဝႆႉ ႁဝ်းၵေႃႈဢဝ်ဢၼ်လီဢုပ်ႇၵၼ်ၵႂႃႇထႅင်ႈၼၼ်ႉၼႃႇ ၵေႃႈပဵၼ်ၵၢၼ်ၵၼ်ၼၼ်ႉၼႃႇ ပဵၼ်လွင်ႈၸမ်ၸႂ်ၵၼ်ၵႂႃႇၼၼ်ႉၼႃႇ။ ၼႆႉ ၵမ်ႈပူၼ်ႉၼႆႉၵေႃႈ ဢၼ်တႆးၵေႃႉၶဝ် လႆႈသျႄးၵႂႃႇပၼ်ၸိူင်ႉၼၼ်ၵေႃႈ မိူၼ်ၸိူင်ႉ လူၺ်ႈသၽေႃႉ ၸၢႆးတႆးဢွၼ်ႇႁဝ်းၼႆႉ လႆႈသျႄးၵႂႃႇပၼ်ၼႆၵေႃႈ မီးၵူၼ်းတူၺ်းၶိုၼ်ႈမႃးၼမ်ယႂ်ႇဝႆႉ ၸၢႆးတႆးဢွၼ်ႇႁဝ်းသျႄးၵႂႃႇၼႆၵေႃႈ ၵူၼ်းၶဝ်ႈမႃးတူၺ်းၵေႃႈ ၵိုင်ႉၵၢင်ႉၼမ်ႁူၼမ်တႃ တီႈလဵဝ်ဝႃႈ ဢၼ်ၼႆႉၵေႃႈ ၵျႃႉတဵင်ႈၵေႃႈၼႃႇ ပေႃးႁၼ်ထိုင်ဝႃႈ ထုၵ်ႇမႅၼ်ႈၼႂ်းၼၼ်ႉ ၸိုင်ၸႂ်ႈၼႆၼႆၵေႃႈ ပိုၼ်ၽႄႈၵၼ်ၵႂႃႇၸိူင်ႉၼႆၵေႃႈ တေလႆႈႁူႉၵၼ်ၵႂႃႇၼမ်ၼမ် ႁႂ်ႈၵႂၢင်ႈၵႂၢင်ႈ။ သူၸဝ်ႈၶႂ်ႈ ဢၼ်ၼၼ်ႉထိုင်မႃးၼႆၵေႃႈ ႁဝ်းဢုပ်ႇၵၼ်ၼၼ်ႉၼႃႇ ႁဝ်းပဵၼ်ၵူၼ်းတႆး ၵူၼ်းမိူင်းၵေႃႉၼႆႉ ႁဝ်းႁၼ်ထိုင်ၸိူင်ႉၼႆ မၼ်းပဵၼ်လွင်ႈထမ်ႇမတႃႇၵူၺ်းလႄႈၼႆၼႃႇ။ လွင်ႈထမ်ႇမတႃႇ ႁဝ်းၵေႃႈဢုပ်ႇၵၼ်ၵႂႃႇ မၼ်းတေလႆႈၵႃႈႁိုဝ် ဢမ်ႇလႆႈၵႃႈ မၼ်းတေပဵၼ်ႁိုဝ် ဢမ်ႇပဵၼ်ၵေႃႈ ဢဝ်မၼ်းဝႃႈၼၼ်ႉၼႃႇ ႁဝ်းဢမ်ႇလၢမ်းလႆႈၵႂႃႇတၢင်းၼႃႈလူးၼႃႇ။ မၼ်းပဵၼ်လႆႈဝႃႈ ႁဝ်းဢုပ်ႇၵၼ်ၸိူင်ႉၼႆၵေႃႈ ပဵၼ်ၸိူင်ႉၼႆၵေႃႈ ၸိူင်ႉၼႆၵေႃႈ ဢမ်ႇလႆႈႁိုဝ် ပဵၼ်မွၵ်ႈၵႃႈၼႆႉၵေႃႈၼႆၵေႃႈ သင်ဝႃႈပဵၼ်တီႈလႂ် မီးပိူၼ်ႈ တေႁဵတ်းႁိုဝ် တေႁဵတ်းႁိုဝ် တေၶိုင်ႁိုဝ်ၼႆ မၼ်းမႅၼ်ႈၸိူင်ႉႁဝ်းလၢတ်ႈၼႆၵေႃႈ ႁဝ်းဢမ်ႇႁဵတ်းၸွမ်းလႆႈၵေႃႈ ႁဝ်းၵေႃႈၵမ်ႉထႅမ်လႆႈ ဢၼ်ႁဝ်းၵိုင်ႇတၢင်ႇပဵၼ်ၼၼ်ႉ။ မၼ်းလႆႈသိုဝ်ႈဝႃႈသိုဝ်ႈမၼ်းလႆႈ ၸိူင်ႉၼၼ် မၼ်းယၢပ်ႇလႄႈ လူဝ်ႇႁႂ်ႈပဵၼ်ၵၢၼ်ၵၼ်လႄႈ။ တႃႇဢၼ်ႁဵတ်းလႆႈၵေႃႈႁဵတ်းလႄႈ တႃႇဢၼ်ႁဵတ်းလႆႈၵေႃႈ ၵမ်ႉထႅမ်လႄႈ ၵမ်ႉထႅမ်ႁႃႉ ၵမ်ႉထႅမ်တၢင်းႁူႉ ပၼ်တၢင်းႁၼ်ထိုင် ပေႃးႁဵတ်းၵၢၼ်ၵွင်လူင်ငိုၼ်း လူင်ငိုၼ်းၵေႃႈၸွႆႈ ၸွႆႈၵႃႈႁိုဝ်လႃႇ လႆႈၵႃႈႁိုဝ်လႃႇ 20 ဝၢတ်ႇၼႆႉ 50 ဝၢတ်ႇၼႆႉ ၼႆႉမၼ်းၵေႃႈလႆႈလႄႈ မႄႈဝႃႈၼႆၼႃႇ။ မၼ်းလႆႈလႄႈ ပေႃးဝႃႈပဵၼ်ၵၢၼ်တႄႉ ပေႃးဝႃႈသိုဝ်ႈတႄႉ ပေႃးဝႃႈႁဵတ်းတႄႉၼႆ ႁဝ်းၵေႃႈလူဝ်ႇၸွမ်းတူၺ်း ၸွမ်းလၢတ်ႈ ၸွမ်းႁူႉတႃႇသေႇၼၼ်ႉၼႃႇ ဝႃႈၵၢၼ်ႁဝ်းၼႆႉ ႁဵတ်းၸိူင်ႉ ႁဵတ်းၸိူင်ႉ ႁဵတ်းၸိူင်ႉၼႆၼၼ်ႉ ႁဝ်းၵေႃႈလူဝ်ႇၸွမ်းတူၺ်း။ ပေႃးမိူၼ်ၼင်ႇၵူႈပွၵ်ႈမႃးၼႆႉ ၸွႆႈၸိူဝ်ႉၸၢတ်ႈ ၸွႆႈၸိူဝ်ႉၶိူဝ်း ၸွႆႈၵၢၼ်မိူင်း ၵၢၼ်မိူင်းဢီႈသင် ၸိူဝ်ႉၸၢတ်ႈဢီႈသင် ၶႃႈမႃးၸိူဝ်ႉၸၢတ်ႈၼႆႉ မၼ်းပွင်ႇဝႃႈႁိုဝ် ဢဝ်ဝႃႈမႃးတူၺ်းတႄႉတႄႉလူးဝႃႈၼႆ ႁဝ်းဢမ်ႇလၢတ်ႈၼႄလႆႈလႄႈ မဵဝ်းၼၼ်ႉ တီႈၵႂႃႇၸွႆႈၸုမ်းၼႆႉ ပဵၼ်ၸိူဝ်ႉၸၢတ်ႈဝႃႈ တီႈၵႂႃႇၸွႆႈၸုမ်းၼၼ်ႉ ပဵၼ်ၸိူဝ်ႉၸၢတ်ႈဝႃႈ ၶႃႈမႃးၸိူဝ်ႉၸၢတ်ႈ ပွင်ႇဝႃႈႁိုဝ် တီႈလႆႈႁိုဝ် ၼႃႈၵၢၼ်မီးသင်ၼႆ မၼ်းၸၢင်ႈလၢတ်ႈတႄႉ ပေႃးဢမ်ႇလၢတ်ႈလႆႈ ဢမ်ႇႁဵတ်းပၼ်ၼႄၼမ်ႉၼႄတူဝ် ႁႂ်ႈပီႈၼွင်ႉလႆႈႁၼ်ၼႆ ၵူၼ်းၼၼ်ႉ မၼ်းႁၵ်ႉၸိူဝ်ႉၶိူဝ်း မၼ်းႁၵ်ႉ ၸိူဝ်ႉၶိူဝ်း ၶႂ်ႈႁဵတ်း ၶႂ်ႈၸွႆႈ ၶႂ်ႈၶိုင် မၼ်းမိူဝ်ႈလႂ်ၵေႃႈ မၼ်းၸွႆႈလႆႈ တၢင်းႁၼ်ထိုင် မၼ်းၵေႃႈၸွႆႈလႆႈ တၢင်းႁူႉ မၼ်းၸွႆႈလႆႈ ပဵၼ်ၸေးလေးပႃး ဢၼ်ၵိုင်ႇတၢၼ်ႇလႆႈၼၼ်ႉၼႆႉ ပေႃးၸွႆႈၸိူဝ်ႉၸၢတ်ႈၼႆ ပဵၼ်ပီပဵၼ်ပီၵေႃႈ ၸွႆႈၸိူဝ်ႉၸၢတ်ႈ၊ 3 ပီၵေႃႈ ၸွႆႈၸိူဝ်ႉၸၢတ်ႈ၊ 10 ပီၵေႃႈ ၸွႆႈၸိူဝ်ႉၸၢတ်ႈ၊ 20 ပီၵေႃႈ ၸွႆႈၸိူဝ်ႉၸၢတ်ႈ၊ မၼ်းၶႂၢင်လႆႈၼႃႇ ၸိူဝ်ႉၸၢတ်ႈပၢႆႈ ပေႃးၸိူဝ်ႉၸၢတ်ႈမၼ်းၶိုၼ်း တပ်ႉႁူဝ်ၶိုၼ်းၼႆ မၼ်းလႆႈလႄႈ ၼႆႉ မၼ်းဝႃႈလႄႈ ပေႃးႁဵတ်းၼၼ် ၼၼ်ႉၼႃႇ ၸိူဝ်ႉၸၢတ်ႈၼႆႉ လူဝ်ႇပဵၼ်ဢီႈသင်တႄႉတႄႉၼႆ ၶႃႈမႃးၸိူဝ်ႉၸၢတ်ႈၼႆႉ ႁဝ်းလူဝ်ႇလႆႈႁႃမႃး ႁႂ်ႈမၼ်းမိူၼ်ၵၼ်မႃး။ ဢေႃႈ ၶႃႈမႃးၸိူဝ်ႉၸၢတ်ႈၼႆႉ ပွင်ႇဝႃႈဢၼ်ၼႆႉ ပွင်ႇဝႃႈႁဵတ်းၵၢၼ်ဢၼ်ၼႆႉၼႆ ႁႂ်ႈပွင်ႇၸႂ်မိူၼ်မိူၼ်ၵၼ်ၵွၼ်ႇၼႆ ၸွင်ႇတေ မၼ်းၸွင်ႇတေဢမ်ႇထဵင်ၵၼ်။ ၵၢၼ်မိူင်းၼၼ်ႉဝႃႈၼၼ်ၼႃႇ။ ၸိူဝ်ႉၸၢတ်ႈလႂ်ၼၼ်ႉ ပေႃးယၢပ်ႇဢႃႈ ဢၼ်ဝႃႈၵၢၼ်မိူင်းၼၼ်ႉၼႆႉ ၵၢၼ်မိူင်းၼႂ်းၶႂၢမ်းမၢႆႁဝ်းဝႃႈႁိုဝ် ၵၢၼ်မိူင်းၼႂ်းၶႂၢမ်းမၢႆၵွင်ႈပွင်ၸႂ်မိူၼ်ၵၼ် မၼ်းတေလႆႈတႄႇၸိူင်ႉႁိုဝ်ၼႆ ဢဝ်ႁႂ်ႈမၼ်းသၢင်ႈလၢင်းၵႂႃႇ ပဵၼ်ဢၼ်ပဵၼ်ဢၼ်ၼႆ ႁဵတ်းၼႆ မၼ်းၸင်ႇတေငၢႆႈဢႃႈ။ ပေႃးဢမ်ႇၶဝ်ႈၸႂ်မိူၼ်ၵၼ်ၼႆ မၼ်းဢမ်ႇလႆႈလႄႈ မၼ်းတွင်ႈႁႂ်ႈၶဝ်ႈၸႂ်မိူၼ်ၵၼ်ၼႆၵွၼ်ႇ။ ၸိူဝ်ႉၸၢတ်ႈပဵၼ်ၼႆ ပေႃႇလသီႇႁဝ်းမီးၸိူင်ႉၼႆ ႁဝ်းလႆႈႁဵတ်းၸိူင်ႉၼႆ။ ပေႃးႁဝ်းဢမ်ႇႁဵတ်းလႆႈၵေႃႈ ႁဝ်းဢႃႇၵမ်ႉထႅမ်ၵေႃႈလႆႈဢႃႈ။ ႁဝ်းၵမ်ႉထႅမ်ပိူၼ်ႈ ဢၼ်ပိူၼ်ႈႁဵတ်း ဢၼ်ႁဝ်းဝႃႈႁၼ်လီၼၼ်ႉ။ မိူၼ်ၼင်ႇမိူဝ်ႈလဵဝ်ၼႆႉ မိူင်းတႆးႁဝ်းၼႆႉ မီးဢၼ်ၽိတ်းၽူၼ်ၼႆႉ ၸိုဝ်ႈၸႂ်ႈၸႂ်ႈၼႃႇ ၼႆၵေႃႈၼႆႉၼႃႇ ၸုမ်းၵေႃလိၵ်ႈလၢႆးတႆးႁဝ်း ဢၼ်ပိူၼ်ႈႁဵတ်းၸၼ်ႉၸွင်ႇ တၢင်းၵႃလိၼႆႉၼႃႇ ဢၼ်ၼၼ်ႉ ဢၼ်တႄႉၵမ်းလဵဝ်ၼၼ်ႉ ၸိုဝ်ႈၸႂ်ႈၸႂ်ႈ ပဵၼ်လိၵ်ႈတႆး ပဵၼ်ၵႂၢမ်းတႆး ပဵၼ်ၵႂၢမ်းဢင်းၵိတ်ႉၼႆႉ ဢၼ်ၼၼ်ႉ ပဵၼ်တႃႇတေသၢင်ႈၵူၼ်း သၢင်ႈၵူၼ်း ႁဵတ်းတႃႇတေႁဵတ်းၵၢၼ်တႃႇတႆး ပႃး ဢၼ်ၼၼ်ႉ ၵၢၼ်ႁဵၼ်းၵၢၼ်သွၼ် ဢၼ်ၼၼ်ႉလႄႈ ၶဝ်ၸဝ်ႈၵေႃႈႁဵတ်းယူႇ။ ပေႃးၵူၼ်းတႆး ႁူဝ်မိုၼ်ႇႁူဝ်သႅၼ်မိူင်းထႆးၼႆႉၵေႃႈ ၵမ်ႉထႅမ်ၵႂႃႇၸွႆႈ လုၵ်ႈလၢင်းႁဝ်း လုၵ်ႈလၢင်း ၼႂ်းမိူင်းတႆးႁဝ်း ဢၼ်ပဵၼ် ဢၼ်ပေႃးယူႇပေႃးၵိၼ်ၸိူဝ်းၼၼ်ႉ သမ်ႉမေႃႁဵၼ်းၵဵင်ႇ မေႃႁဵၼ်းလိၵ်ႈ မေႃႁဵၼ်းၵျၢင်ႉၼႆၼၼ်ႉ မၼ်းၸၢင်ႈမႃးႁဵၼ်းလႆႈ ပေႃးဢမ်ႇမီးၸရိၵ်ႈ။ ပေႃးႁဝ်းႁဵတ်း ၸုလုမ်းတုမ်ၵၼ်ၼႆႉ ဢဝ်ၸရိၵ်ႈၼၼ်ႉ မိူဝ်းပၼ်ၶဝ်တီႈပိူၼ်ႈႁဵတ်းႁႂ်ႈ သမ်ႉၵူၼ်းတႆးႁဝ်း ဢၼ်ယူႇၸွၵ်းယူႇၸဵင်ႇ ႁဵၼ်းလိၵ်ႈမေႃလိၵ်ႈၵျၢင်ႉၸိူဝ်းၼၼ်ႉ ႁႂ်ႈပေႃးမႃးလႆႈႁဵၼ်းလႆႈတီႈ ၸၼ်ႉၸွမ်တႆးႁဝ်းၼႆႉ ဢၼ်ၼႆႉၵေႃႈ ပဵၼ်ၵၢၼ်ၸွႆႈၸိူဝ်ႉၶိူဝ်းဢၼ်ၼိုင်ႈၼႆၼႆႉ။ တၢင်းသင်ႇၶႃႇၼႆႉၵေႃႈ ၸၼ်ႉၸွမ်သင်ႇၶႃႇၵေႃႈ မီးယူႇလူင်းမိူဝ်ႈလဵဝ် ၸဝ်ႈၶူးလူင်ႁဝ်း ၸဝ်ႈသင်ႇၶႃႇၶဝ်ၼႆႉ ဢၼ်ၼၼ်ႉ တေဢမ်ႇပေႃးလႆႈမႆႈၸႂ်လႃႈ ပိူၼ်ႈၵတ်ႉပိူၼ်ႈၶႅၼ်ႇ ၼႆႉၵေႃႈႁဵတ်း ၵေႃႈမၼ်းမႆႈၸႂ်ၵေႃႈ ၵူၺ်းၼႃႇ ႁႂ်ႈၶိုၼ်ႈယႂ်ႇတိၵ်းတိၵ်းၼၼ်ႉၼႃႇၼေႃႈ ႁႂ်ႈၶိုၼ်ႈယႂ်ႇတိၵ်းတိၵ်း ႁႂ်ႈၵႂၢင်ႈၶႂၢင်တိၵ်းတိၵ်း ၼႆႉမၼ်းယွမ်း မၼ်းမီးတီႈသဵင်ႈတီႈသုတ်းလႄႈ ၼႆႉ ႁႂ်ႈၵႂၢင်ႈၶႂၢင် ႁႂ်ႈမၼ်းၵႂၢင်ႈၶိုၼ်ႈ။ ပေႃးၽၢႆႇသင်ႇၶႃႇႁဝ်းၵေႃႈ ၵႂၢင်ႈၶိုၼ်ႈ၊ ၽၢႆႇၵၢၼ်လိၵ်ႈလၢႆးႁဝ်းၵေႃႈ ၸၼ်ႉသုင်ၵေႃႈၶိုၼ်ႈ၊ ၵူၼ်းႁဝ်းၵေႃႈ ဢၼ်လုၵ်ႈဢွၼ်ႇတႆးႁဝ်းၵေႃႈ ဢၼ်ယူႇၸွၵ်းယူႇၸဵင်ႇၵၼ်လႄႈၵေႃႈ ဢၼ်လႆႈႁဵၼ်းလိၵ်ႈႁဵၼ်းလၢႆး ယႃႇပေ ႁႂ်ႈ ပေႃးဢမ်ႇလႆႈမီး ႁႂ်ႈပေႃးလႆႈႁဵၼ်းၵူႈၵေႃႉ၊ ဢမ်ႇလႆႈႁဵၼ်းၵူႈၵေႃႉၼႆ ႁူဝ်ပၢၵ်ႇၼႆၵေႃႈ ႁႂ်ႈႁဵၼ်းလႆႈ 70 80 ၼႆၵေႃႈ ၵႄႈၼႃႇလႄႈ ၸိူင်ႉၼႆ။ ဢၼ်ၼႆႉ ႁဝ်းလူဝ်ႇၵမ်ႉထႅမ်ၸိူင်ႉၼႆၵေႃႈ ပဵၼ်ၵၢၼ်ၸိူဝ်ႉၶိူဝ်းဢၼ်ၼိုင်ႈၼႃႇၼႆ။ ဢၼ်ၼႆႉ ႁဝ်းၵေႃႈလူဝ်ႇဝူၼ်ႉပႃးၼႃႇ။ ပေႃးႁဝ်းၸူးလုမ်းတုမ်ၵၼ်ၼႆ ပဵၼ်လႆႈဢႃႈ၊ ဢီႈသင်ၵေႃႈပဵၼ်လႆႈ။ ပေႃးဢမ်ႇၸူးလုမ်းတုမ်ၵၼ် ယူႇၽႂ်ယူႇမၼ်း မွၵ်ႈသၢမ်မုၼ်းၼႃႇမုၼ်း တီႈလႂ်တီႈၼၼ်ႈၵေႃႈလႆႈ မၼ်းၵေႃႈပဵၼ်တႃႇၸိူဝ်ႉတႃႇၶိူဝ်း တီႈတီႈလႂ်ၼႃႇ။ ဢၼ်ၼႆႉဢႃႈ ဢၼ်ၼႆႉႁဝ်းၵေႃႈလူဝ်ႇႁဵတ်းပႃး၊ ႁဝ်းၵေႃႈလူဝ်ႇႁူမ်ႈၵၼ်ပႃး လူဝ်ႇဢုပ်ႇၵၼ်ပႃး။ ဢၼ်ၼႆႉႁဝ်းႁၼ်ထိုင်ၸိူင်ႉၼႆဢႃႈ။ ၼၼ်ႉၼႃႇ ၼၼ်ႉၼႃႇ ႁၼ်ထိုင်ၸိူင်ႉၼႆ ပေႃးဢုပ်ႇၵၼ်ၵေႃႈ မၼ်းပဵၼ်လႆႈ။ ႁဵတ်းၽႂ်ႁဵတ်းမၼ်းၼႆႉ မၼ်းႁဵတ်းလႆႈ၊ မၼ်းႁဵတ်းလႆႈၵေႃႈ ႁဵတ်းလဵၵ်ႉ။ ဢၼ်ၼႆႉဢႃႈ ၼႃႇ မီးမုၵ်ႉၸုမ်းသင်ႇၶႃႇ ပဵၼ်တႆးႁဝ်း မီးၸၼ်ႉၸွမ်မႃးႁေၵေႃႈ သင်ႇၶႃႇႁဝ်း တင်းပွတ်းတူၵ်း ပွတ်းဢွၵ်ႇ ပွတ်းဢွၵ်ႇ ပွတ်းၸၢၼ်းၼႆႉၵေႃႈ ပဵၼ်ဢၼ်ၼိုင်ႈလဵဝ်ၵၼ်။ ၵွပ်ႈဝႃႈ မီးၸဝ်ႈၶူးလူင်ယူႇဝႆႉ ႁဝ်းႁဵတ်းထႅင်ႈဝႃႈ မီးၸဝ်ႈၶူးလူင်ပေႃႇမႃးၼႆ သင်ႇၶႃႇၵေႃႈ ထၢင်ႇၼႆႉပဵၼ်ၵိူင်းၽႂ်ၵိူင်းမၼ်း ၶႂ်ႈမိူၼ်ၼင်ႇသိုၵ်းၵေႃႈ ၶႂ်ႈပဵၼ်လႆႈၵေႃႈ ပဵၼ်လႆႈ ဢၼ်ၼႆႉၼႃႇ။ ပေႃးၸဝ်ႈၶူးလူင်ၶဝ် လႆႈတႄႇမႃး တီႈမိူဝ်ႈၵွၼ်ႇၵွၼ်ႇ ႁဵတ်းလႆႈၵႂႃႇထိုင် ၼွင်ႉၼွင်ႉမိူင်းလႄႈ တၢင်းႁူႉတၢင်းႁၼ်မႃး တႄႉတႄႉၵေႃႈ မႃးဢဝ်သင်ႇၶႃႇႁဝ်း ၸူးလုမ်းတုမ်ၵၼ် ပဵၼ်ၸိူင်ႉၼႆၵေႃႈ ၽၢႆႇသင်ႇၶႃႇႁဝ်း လႆႈယုၵ်ႉယွင်ႈ ၵႄႈၶႃႈ ၶိုတ်းၶပ်ႉၶိုတ်းပၢၼ်ႁေၵေႃႈ ႁဝ်းၵေႃႈ ဢမ်ႇပေႃးလႆႈဢၢႆပိူၼ်ႈ ပေႃးလွင်ႈသင်ႇၶႃႇၼႆႉ ႁူဝ်ဢၼ်ၵူၼ်းၵႅင်ႈၸွမ်းလင် ဝႃႈတႄႉပဵၼ်ဢဝ် ပဵၼ်ထမ်ႇမတႃႇလႄႈ မၢင်မဵဝ်းၵေႃႈ ၼႆႉ ဢၼ်ၼႆႉ ႁဝ်းၵေႃႈ လူဝ်ႇၵႆႉၵႆႉဢုပ်ႇၵၼ် လူဝ်ႇၵႆႉၵႆႉထူပ်းၵၼ် လူဝ်ႇၵႆႉပၼ်တၢင်းႁၼ်ထိုင်ၵၼ် ဢမ်ႇၸႂ်ႈဝႃႈ တူဝ်ယဝ်ႉၵေႃႈယဝ်ႉ ႁဵတ်းၼႆ ဢမ်ႇၸႂ်ႈ။ ဢၼ်ၼႆႉ မိူဝ်ႈၼႆႉၵေႃႈမႃး တေပေႃးလႆႈလႆႈထႅင်ႈလႄႈၼႆႉ 30 မိၼိတ်ႉၼႆႉ မိူဝ်းၼႃႈမႃး ဢၼ်ၼႆႉ ဢုပ်ႇထႅင်ႈ ၵဵဝ်ႇၵပ်းလွင်ႈၵၢၼ်ၼႆႉ ၵၢၼ်တူင်ႇဝူင်းၵၢၼ်တႆးႁဝ်းၼႆႉ မိူဝ်ႈၼႆႉ လႆႈမႃးလၢတ်ႈၼႄလွင်ႈ သင်ၶရၢမ်းယဵၼ် ပၢင်တိုၵ်းၵတ်း ဢၼ်ပူၼ်ႉမႃးသေၼၼ်ႉ ၵွမ်ႇမိဝ်ႇၼိတ်ႉလႄႈတင်း တီႇမူဝ်ႇၶရေႇသီႇ ပဵၼ်ၸိုဝ်ႈ ပေႃးပဵၼ်ၸိုဝ်ႈ ႁဝ်းပဵၼ်ၸိုဝ်ႈၼႆ ၵမ်ႈၽွင်ႈၵေႃႈ တေလႆႈပွင်ႇၸႂ်ၵမ်ႈၽွင်ႈ ဢဝ်ဝႃႈၼႃႇ ၸၢၼ်ႈႁဝ်း ယၢမ်ႈယူႇၼႂ်းထိူၼ်ႇၼႆႉလႄႈ ပွင်ႇၸႂ်ၵူႈပွင်ႇၵေႃႈ တေလႆႈပွင်ႇၸႂ်မႃး ယိၼ်းႁဵတ်းၼႃႈၵၢၼ်ႁဝ်းၼႆႉတႄႉ မၼ်းၽႂ်မႃးႁၢမ်ႈႁဝ်းလႆႈ ႁဝ်းလူဝ်ႇႁဵတ်းၵၢၼ်ႁဝ်း ဢၼ်ၼၼ်ႉတႄႉ ႁဝ်းလူဝ်ႇႁဵတ်းၶွင်ႁဝ်း ပေႃးႁဵတ်းၵေႃႈလႆႈ ပေႃးႁဵတ်းၵေႃႈပဵၼ် ပေႃးဢမ်ႇႁဵတ်းၵေႃႈဢမ်ႇပဵၼ် ဝႃႈတႄႉ ႁဝ်းၵေႃႈလူဝ်ႇႁူႉ ပေႃးသိုဝ်ႈၽႂ်သိုဝ်ႈမၼ်းၼႆႉၵေႃႈဝႃႈ ၵိူတ်ႇၶိုၼ်ႈမႃးၼိူဝ်ၽႅၼ်ႇလိၼ်တႆးၵေႃႈ ယႃႇပဵၼ်မႃးၼၵ်းၼမ်ႉၼၵ်းလိၼ် ယႃႇပေမႃးသုမ်းၶဝ်ႈၼႆ ႁဝ်းၵေႃႈလႆႈၸွႆႈၵၼ် ဝူၼ်ႉၸွႆႈၵၼ် ႁဵတ်းၸွႆႈၵၼ်သၢင်ႈ ႁဵတ်းၼႆ ၵၢၼ်ႁဝ်းၵေႃႈလႆႈၶိုၼ်ႈ လုၵ်ႈဢွၼ်ႇၵိူတ်ႇမႃးတၢင်းလင် လုၵ်ႈဢွၼ်ႇတႆးၼႆႉၵေႃႈ ႁႂ်ႈပဵၼ်တႆး ယႃႇပေႁႂ်ႈယဵၼ်းပဵၼ်ပိူၼ်ႈ မၢင်ၵေႃႉ ပေႃးႁၢင်ႈႁႅၼ်းဝႆႉ ပၼ်မိူဝ်ႈလဵဝ်ၼႆႉ မၼ်းၵေႃႈ တေၵေႃႈလႆႈယဵၼ်းပဵၼ်ၵႂႃႇတီႈလဵဝ် ႁဵတ်းၼၼ်ၼႃႇ။ ၼႆႉ 30 မိၼိတ်ႉပၢႆထႅင်ႈၵေႃႈ ပေႃးၼၼ်ၵေႃႈ ယွၼ်းတိုၵ်းၵၼ်။